ဝၢႆး။ ဝေႇလႃႇ တီ 4 ၵပ်း 2 ၼႃးထီး။ รายการต่อไป ท่านผู้ฟังจะได้รับฟังธรรมะภาคภาษาไทยใหญ่ จัดรายการ ดำเนินรายการโดยตุ๊ลุงโอ วัดเชตวัน อำเภอดอยหล่อ จังหวัดเชียงใหม่ เป็นประจำทุกวันจันทร์ จัดรายการผ่านระบบออนไลน์ ตอนนี้สัญญาณของตุ๊ลุงโอพร้อมแล้ว ก็จะได้นิมนต์ตุ๊ลุงโอ ได้หื้อธรรมะกับศรัทธาญาติโยม พี่น้องไทยใหญ่ ที่รับฟังนี้ต่อไป สัญญาณพร้อมแล้ว นิมนต์เลยครับ นิมนต์ตุ๊ลุงโอ မႂ်ႇသုင် မႂ်ႇသုင်။ ယုၵ်ႉမိုဝ်း 10 ၼိဝ်ႉ ၼပ်ႉယမ် ဝႆႈသႃ ပုတ်ႉထ ၽြႃးပဵၼ်ၸဝ်ႈ ထမ်ႇမတြႃး တေႃႇၶမ်းၸဝ်ႈ သင်ႇၶႃႇ တေႃႇၸဝ်ႈ သြႃႇသမႃး ၶူးဢႃႇၸၢၼ်ႇၸဝ်ႈတင်းလၢႆ ယၢမ်းတၼ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၸၼ် လိူၼ် 10 မႂ်ႇၸိုၼ်ႈၶိုၼ်ႈလႆႈမႃး 7 ဝၼ်း ပဵၼ်ဝၼ်းတီႈႁဝ်းႁႃး သြႃႇတၵႃႇ လႆႈမႃးႁူပ်ႉမႃးထူပ်းမႃးၺႃးၵၼ်ထႅင်ႈဝၼ်းၼိုင်ႈၼႆႉ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ၵမ်းဢွၼ်တၢင်းသုတ်း တူၼ်တူဝ်ၶႃႈႁဝ်းၶဝ် ၼပ်ႉယမ်ဢဝ်ၵုင်ႇဢဝ်မုၼ် ဢၼ်ပဵၼ်တူၼ်ၶူး ၽြႃးၶူးဢၽိဝတ်ႉထၼဝိၶူမ်း ဝတ်ႉၽၢၵ်ႇတၢင်းသရိူၼ်း တူၼ်ၶူးၸဝ်ႈ တီႈလႆႈမီးၼမ်ႉၸႂ်ၸေႇတၼႃႇသေ ၸႅၵ်ႇၽေၶၢဝ်းယၢမ်းပၼ်ႁဝ်းႁႃး သြႃႇတၵႃႇ ႁႂ်ႈလႆႈထွမ်ႇလႆႈငိၼ်း တိၼ်ထမ်းၵႂၢမ်းသွၼ် ၽႃႇသႃႇတၢင်းတႆး ႁႂ်ႈလႆႈငိၼ်းၵၼ်ယူႇ ၼႂ်းဝၼ်းၸၼ် ၵူႈလိူၼ်ၵူႈလိူၼ် တၢမ်းတီႈၶၢဝ်းယၢမ်း ဢူဝ်ႇၵၢတ်ႇၶၢဝ်းယၢမ်းလီ ႁဝ်းႁႃး သြႃႇတၵႃႇ။ ၵွပ်ႈပိူဝ်ႈၼၼ်လႄႈ ၵုင်ႇလီမုၼ်မျၢတ်ႈ ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်းတင်းလၢႆၵေႃႈလီ ၵုင်ႇသိၼ်ၵုင်ႇထမ်း တူၼ်ၶူးဝႃးၸၢၼ်ႇၸဝ်ႈတင်းလၢႆၵေႃႈလီ ၵႅၼ်ႇတေႃႇႁူမ်ႇပုမ်ၵမ်ထိုင် ဢၼ်ပဵၼ်တူၼ်ၶူးသြႃႇၸဝ်ႈ ႁဝ်းႁႂ်ႈလႆႈ ဢႃႇယုယိုၼ်းယၢဝ်း ယူႇလီသုင်ဝၢၼ် ႁဵတ်းသၢင်ႈၼႃႈၵၢၼ်သႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ ၶၢဝ်းတၢင်းၼႃႈ 500 ပီ မိူင်းသီႇၵမ်းၼႆၼၼ်ႉ လိူဝ်ၼၼ်ႉဢမ်ႇၵႃး ဢၼ်ပဵၼ်ႁူင်းပွႆႇသဵင် လၢႆတီႈလၢႆတၢင်း တေလႆႈပိုတ်ႇ ထွမ်ႇငိၼ်းၵၼ် လႆႈဝႃႈ တိုတ်ႉတၢႆးဢဝ် ၶိုၼ်ႈ တီႈၶိုၼ်ႈသီၶၢဝ် တီႈဢမ်းၽိူဝ်းလွႆလေႃႇၼႆႉ ဢဝ်ၸႅၵ်ႇၵႂႃႇလၢႆတီႈလၢႆတၢင်းၵေႃႈလီ ၵေႃႈၼပ်ႉယမ်ဢဝ်ၵုင်ႇဢဝ်မုၼ် ၽူႈလူလွမ်ထိင်းတူၺ်း တီႈႁူင်းပွႆႇသဵင် လၢႆတီႈလၢႆတၢင်း ၵေႃႈမင်ႇၵလႃႇလီလူင်ႁုင်ႁၢင်ႈ တီႈပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ်လႆႈထွမ်ႇလႆႈငိၼ်း ၼိၼ်းထမ်းၵႂၢမ်းသွၼ် လၢႆတီႈလၢႆတၢင်းၵေႃႈလီ ႁႂ်ႈၵေႃႈ ၵုသူဝ်ႇတၢင်းလီ ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်း ၸိူဝ်းၼႆႉၵေႃႈ ႁဝ်းလႆႈႁူမ်ႇၵုမ်ငမ်းထိုင်ၵၼ် ၵူႈၵေႃႉ ၽူႈလူလမ်ထိင်းတူၺ်း ႁူင်းပွႆႇသဵင် ၸၢၵ်ႈၽႄၶၢဝ်းယၢမ်းပၼ်ႁဝ်းႁႃး သြႃႇတၵႃႇတင်းလၢႆၼၼ်ႉၵေႃႈ ယွၼ်းသူးႁဝ်းလႆႈယူႇလီသုင်ဝၢၼ် ယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်း။ ၸဵမ်ၵေႃႉထွမ်ႇၵေႃႉႁေႃးတင်းလၢႆၵေႃႈ မုၼ်ၵၢမ်ႇပႃႇရမီႇ ၼမ်ႉထမ်းၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်း တီႈလႆႈၶတ်းၸႂ်မႃး ၼႂ်းၶၢဝ်းတၢင်း သီႇသင်ႇၵေႇ ပၢႆသႅၼ်ၵမ်ႇၽႃႇတင်းလၢႆၼၼ်ႉၵေႃႈ လႆႈဝႃႈပဵၼ်ၸိူဝ်ႉၽၼ်းပႃႇရမီႇလီတႃႇ ႁဝ်းႁႃး သြႃႇတၵႃႇတင်းလၢႆလႄႈ တေလႆႈမႃးၵိူတ်ႇႁူပ်ႉထူပ်းၺႃး ၵပ်းပၢၼ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းယူႇ ၼႂ်းၸူဝ်ႈၸၢတ်ႈပၢၼ်ၼႆႉၼႆႉ လႆႈဝႃႈၵၢမ်ႇလီမုၼ်သုင် တႃႇႁဝ်းႁႃး သြႃႇတၵႃႇတင်းလၢႆ ထႅင်ႈဝၼ်းၼိုင်ႈၵေႃႈ လႆႈဝႃႈလႆႈ ထႅင်ႈၸၢတ်ႈၼိုင်ႈၼႆႉၵေႃႈဝႃႈလႆႈ။ ၵွပ်ႈပိူဝ်ႈၼၼ်လႄႈ တႃႇတေမႃးႁူပ်ႉထူပ်းၺႃး သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈလႆႈထွမ်ႇလႆႈငိၼ်း လိၼ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်း ၸီႉၼႄသဵၼ်ႈတၢင်း ႁႂ်ႈၽူႈထုၵ်ႇမႅၼ်ႈ လွင်ႈၵႂႃႇမႃးပႆ လွင်ႈယူႇသၢင်ႈၵိၼ်သဝ်း ၼႂ်းလေႃးၵတင်းလၢႆၼၼ်ႉၵေႃႈ ႁႃယၢပ်ႇပဵၼ်ယၢပ်ႇ၊ ၵိူတ်ႇမႃးၵူႈၸၢတ်ႈၸၢတ်ႈၵေႃႈ တေလႆႈထူပ်းလႆႈၺႃးၵေႃႈ ဢမ်ႇၸႂ်ႈလႆႈပဵၼ်လႆႈငၢႆႈငၢႆႈ။ လိူဝ်ၼၼ်ႉ တႃႇတေၵိူတ်ႇပဵၼ်ၽဝၸၢတ်ႈၵူၼ်းမႃး ၼႂ်းၸူဝ်ႈၸၢတ်ႈပၢၼ်ၵူၼ်းၼႆႉၵေႃႈ ႁႃယၢပ်ႇပဵၼ်ယၢပ်ႇ မီးယၢပ်ႇမိူၼ်ၵၼ်။ ၽြႃးပဵၼ်ၸဝ်ႈႁဝ်း ၸင်ႇတူၺ်းတႅၵ်ႈၼႄဝႃႈ လွင်ႈလႆႈပဵၼ်ယၢပ်ႇမီးယၢပ်ႇ လွင်ႈၸူဝ်ႈၸၢတ်ႈပၢၼ်ၵူၼ်းၼၼ်ႉ မၼ်းမိူၼ်ႁိုဝ်ၼႆ ၶဵမ်မၢၵ်ႇၼိုင်ႈ ဢဝ်တင်ႈဝႆႉၼိူဝ်ၼင်လိၼ်မိူင်းသေ ထႅင်ႈမၢၵ်ႇၼိုင်ႈသမ်ႉ ဢဝ်ၶိုၼ်ႈမိူဝ်းဝႆႉၼိူဝ်မိူင်းသၢင်ႇ ဢၵၼိတ်ႉထၽုင်ႇသုင်သုတ်း ဢဝ်ပွႆႇလူင်းမႃး ႁႂ်ႈလူင်းမႃးတူၵ်းသႂ်ႇ ၶဵမ်တီႈတင်ႈဝႆႉယူႇၼႂ်းၼင်လိၼ်မိူင်းၼၼ်ႉ။ ဢၼ်ၼၼ်ႉၵေႃႈ တႃႇတေမႃးတိူဝ်ႉၺႃးၵၼ်ၵေႃႈ ပဵၼ်ယၢပ်ႇမီးယၢပ်ႇတႄႉတႄႉၼႆႉ။ သမ်ႉဝႃႈမၼ်းပဵၼ်ယၢပ်ႇမီးယၢပ်ႇ မွၵ်ႈၵႃႈၼၼ်ႉၼိုင်ႈၼႆၵေႃႈ ၽဝတႃႇတေလႆႈၵိူတ်ႇပဵၼ် ၽဝၸၢတ်ႈၵူၼ်းမႃးၼၼ်ႉ သမ်ႉပဵၼ်ယၢပ်ႇလိူဝ်ၼၼ်ႉ ထႅင်ႈလၢႆပုၼ်ႈ သိပ်းပုၼ်ႈ သၢဝ်းပုၼ်ႈ လူးၵွၼ်ႇ ၼႆၼႆ ပုတ်ႉထၽြႃးပဵၼ်ၸဝ်ႈ လႆႈမီးတိပ်ႉပၸၵ်ႉၶုၺၢၼ်ႇပႃႇရမီႇ ႁူႉႁၼ်လွင်ႈတႃႇတေပဵၼ်ၽဝၸၢတ်ႈၵူၼ်းမႃးၼၼ်ႉ မၼ်းယၢပ်ႇၼႃႇၼႆလႄႈ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉ ႁဝ်းႁႃး ၸႂ်တၵႃႇတင်းလၢႆၵေႃႈ တီႈမၼ်းလႆႈပဵၼ်ယၢပ်ႇမီးယၢပ်ႇလႄႈသေလႄႈ သမ်ႉလႆႈၵိူတ်ႇပဵၼ်ၽဝၸၢတ်ႈၵူၼ်း လႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ယုမ်ႇယမ်ဢဝ်ၶေႃႈသင်ႇၵႂၢမ်းသွၼ်တင်းလၢႆၼၼ်ႉ လႆႈဝႃႈပဵၼ် ၵၢမ်ႇပႃႇရမီႇလီ တႃႇႁဝ်းႁႃး ၸႂ်တၵႃႇတႄႉတႄႉၼႆႉ မိူဝ်ႈလႆႈထူပ်းၺႃး သႃႇသၼႃႇပုတ်ႉ ၵႂၢမ်းသွၼ်ပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းယဝ်ႉ ႁဝ်းလူဝ်ႇမေႃလိူၵ်ႈယွႆႈတူၺ်းဢဝ် ဢၼ်လႂ်တေပဵၼ်ၽွၼ်းလီ တႃႇၶၢဝ်းတၢင်းၸၢတ်ႈၼႃႈ၊ ဢၼ်လႂ်တေပဵၼ်ၽွၼ်းလီ တႃႇၼႂ်းပၸ်ႉၸုပၼ်ႇ ၽဝယၢမ်းလဵဝ် လွင်ႈယူႇသၢင်ႈၵိၼ်သဝ်းယူႇ ၼႂ်းမိူင်းလေႃးၵ ၵုင်ႇၵၢင်ႇလူင်ၼၼ်ႉၼႆႉ ႁဝ်းၵေႃႈလူဝ်ႇမေႃလိူၵ်ႈ မေႃယွႆႈ မေႃသိုဝ်ႉ မေႃဢဝ် ၸႂ်ႉတိုဝ်းၵႂႃႇ ႁႂ်ႈပိူဝ်ႈပဵၼ်ၽွၼ်းလီ တႃႇႁဝ်းႁႃး ၸႂ်တၵႃႇတင်းလၢႆယူႇၼႆၼၼ်ႉ ၵေႃႈၶႂ်ႈၽၢၵ်ႇၽင်ပၼ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ၸိူဝ်းလႆႈထွမ်ႇငိၼ်း လဵၼ်းထမ်းၵႂၢမ်းသွၼ်ပုတ်ႉထ ၶမ်းၽြႃးပဵၼ်ၸဝ်ႈ ၼႂ်းဝၼ်းမိူဝ်ႈၼႆႉ ၸူဝ်ႈၸၢတ်ႈပၢၼ်ၵူၼ်းၼၼ်ႉ ၸင်ႇလႆႈဝႃႈ ငၢႆႈငၢႆႈ တေပဵၼ်မႃးလႆႈငၢႆႈငၢႆႈ။ ၵႃႈၽဝသြႃႇတၵႃႇ မိူဝ်ႈလဵဝ်ၵေႃႈ လႆႈႁူႉလႆႈငိၼ်းၵၼ်ယူႇၼႃႇ။ လွင်ႈယူႇပိူင်ၵိၼ် တင်းသဵင်ႈတင်းလူင်တင်းလၢႆ ၵေႃႈဢမ်ႇၸႂ်ႈငၢႆႈငၢႆႈ။ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၵေႃႈ လိူဝ်ဢေႇမႃးတိၵ်းတိၵ်း တူၵ်းၶိုင်ႈၵၢင်လိူဝ်ယဝ်ႉၼႆ။ သင်ဝႃႈမီး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ပေႃးၼႆ ပေႃးၼႆၸိုင် ၵႂၢမ်းသင်ႇၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈ တီႈၽြႃးပဵၼ်ၸဝ်ႈ ၸီႉၼႄသဵၼ်ႈတၢင်းမၢၼ်ႇ ဢၼ်ၼၼ်ႉၵေႃႈ ဢမ်ႇလႆႈငိၼ်းၵၼ် ဢမ်ႇလႆႈႁူႉၵၼ် ဢမ်ႇလႆႈႁၼ်ၵၼ်ထႅင်ႈၼႆ။ ပေႃးဝႃႈ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ မီးလႄႈ တီႈၽြႃးပဵၼ်ၸဝ်ႈ ၸီႉၼႄသဵၼ်ႈတၢင်းမၢၼ်ႇ ဢၼ်မၼ်းၵေႃႈ ပေႃးႁဝ်းဢမ်ႇလႆႈထွမ်ႇလႆႈငိၼ်း လႆႈႁူႉလႆႈႁၼ်ၵေႃႈ တႃႇတေလႆႈၵျၢင်ႉလႆႈၵမ် ႁႂ်ႈပဵၼ်ၽဝၸၢတ်ႈၵူၼ်းလီ ၵႂႃႇၶၢဝ်းတၢင်းၼႃႈၼၼ်ႉၵေႃႈ ႁႃယၢပ်ႇပဵၼ်ယၢပ်ႇမီးယၢပ်ႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ လွင်ႈလႆႈႁႃယၢပ်ႇပဵၼ်ယၢပ်ႇမီးယၢပ်ႇလူင်ၼၼ်ႉ ႁဝ်းႁႃးသေတၵႃႇ လႆႈထူပ်းလႆႈၺႃးၵၼ်ယဝ်ႉ။ သႃႇသၼႃႇၵႂၢမ်းသွၼ်ၵေႃႈမီး ၶႂ်ႈလူႇၶႂ်ႈတၢၼ်း ၶႂ်ႈသၢင်ႈမႁႃႇတႃႇၼၵုသူဝ်ႇ ပုၵ်ႇၽင်ဝႆႉၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၵေႃႈ ယင်းမီးၶိင်ႇမီးၶၢဝ်းမီးယၢမ်းယူႇ ပုၵ်ႉၵူဝ်ႇတတေႁႃး ၽွင်းဢဝ်ၵုသူဝ်ႇတၢင်းလီ ပုၵ်ႉသမဵတ်ႉတႃႇပၼ်ႁဝ်းႁႃးသေတၵႃႇၵေႃႈ ယင်းမီးယူႇ သီႇၼႃႇတၼ်းတႃႇႁဝ်းႁႃးသေတၵႃႇလႄႈ ၵွပ်ႈပိူဝ်ႈၼၼ် လူဝ်ႇမေႃလိူၵ်ႈယွႆႈတူၺ်းဢဝ် ၶႂ်ႈလီၸိူင်ႉႁိုဝ် ၶႂ်ႈလႆႈၸိူင်ႉႁိုဝ် ၼႆၵေႃႈ ႁႂ်ႈမေႃလိူၵ်ႈယွႆႈတူၺ်းဢဝ် ႁႂ်ႈပဵၼ်ဢလၢင်း ၼႂ်းၶၢဝ်းတၢင်းသမ်ႇသရႃႇ တႃႇတေဢွၵ်ႇပူၼ်ႉလွတ်ႈဢွၵ်ႇၼႂ်းၵမ်ႇမေႃးၶ ၽဝေႃးၶ တိတေႃးၶ ဢဝိသေႃးၶ ၼမ်လူင်သေလၢႆၸႂ် ႁႂ်ႈလႆႈၵိူတ်ႇပဵၼ်ၽဝၸၢတ်ႈၵူၼ်းလီၽီမျၢတ်ႈ ႁႂ်ႈလႆႈႁူႉဝၼ်းသဵၼ်ႈတၢင်း တႃႇႁွတ်ႈတႃႇထိုင် သၼ်ႇတိသုၶ ၼိပ်ႉပၢၼ်ႇၼ တီႈၵတ်းယဵၼ်ၽႂ်မၼ်းသေၵမ်းၼႆ ၶႂ်ႈပၢမ်းပၼ်သတိ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ဝၼ်းမိူဝ်ႈၼႆႉ ထႅင်ႈဝၼ်းၼိုင်ႈ မိူဝ်ႈၽုၵ်ႈမိူဝ်ႈႁိုဝ်း ပီၼႃႈပီၼႂ်းမႃး ႁဝ်းတေလႆႈမႃးထွမ်ႇၸိူင်ႉၼႆၵေႃႈ ၼႆၵေႃႈ ဢမ်ႇသင်ၸပ်းတတ်းလႆႈ လွင်ႈၵိူတ်ႇထဝ်ႈပဵၼ်တၢႆ လွင်ႈၵူၼ်းႁဝ်းၼႂ်းၶူင်းၵၢင်လူင်ၼၼ်ႉ ၵေႃႈၸမ်ၶၢဝ်းယၢမ်းမႃးတိၵ်းတိၵ်း။ ဢမ်ႇၸႂ်ႈလႄႈဝႃႈ ႁဝ်းယင်းၼုမ်ႇယင်းၵမ်ယူႇ ႁဝ်းယင်းပႆႇလီႁႃၵွင်းမူးၵုသူဝ်ႇလီ သွၵ်ႈတေၵမ်သိၼ်ၼွၼ်းၵျွင်း ၽႃႇဝၼႃႇၵမ်ႇမထၢၼ်း ႁဵတ်းသၢင်ႈတၢင်းလီၼႆႉ ဢမ်ႇၸႂ်ႈ။ တၢင်းတၢႆၼၼ်ႉ ဢမ်ႇဝႃႈလွၼ်ႉၵူၼ်းလူင် ရႁၢၼ်းသင်ႇၶႃႇ ပုၵ်ႉၵူဝ်ႇ ၽူႈမီးပိင်ႇၺႃႇလႄႈ ၵူၼ်းငိူဝ်ႈ ၵူၼ်းဢႃႉ ၵူၼ်းဢၢင်ႈၵေႃႈ ၸင်ႇဝႃႈ ပေႃးပႆႇထိုင်ၶိင်ႇထိုင်ၶၢဝ်းၶိူင်ႈယၢမ်းမၼ်း ပေႃးပႆႇထဝ်ႈ ပႆႇတၢႆၼႆႉ ဢမ်ႇၸႂ်ႈ။ တၢင်းတၢႆၼၼ်ႉ ၸမ်ႁဝ်းမႃးၵူႈမိူဝ်ႈၵူႈဝၼ်း။ သင်ဝႃႈႁဝ်းတၢႆၵႂႃႇယဝ်ႉၵေႃႈ ၼႂ်းၶၢဝ်းတၢင်းသမ်ႇသရႃႇ တၢင်းၵႂႃႇလူင်ၵေႃႈ မီးလၢႆသဵၼ်ႈ လၢႆသဵၼ်ႈၵၢင် သဵၼ်ႈတႂ်ႈ သဵၼ်ႈၼိူဝ်ၼႆႉၵေႃႈမီး လၢႆတီႈလၢႆတၢင်း။ သင်ဝႃႈၵႂႃႇသဵၼ်ႈသုင်ၼႆၵေႃႈ တေၵိူတ်ႇပဵၼ်ၽဝ သတ်းၽီသတ်းသၢင်။ သင်ဝႃႈၵိူတ်ႇပဵၼ်ၽဝ သဵၼ်ႈတၢင်းၵၢင်ၼႆၵေႃႈ ပဵၼ်ၽဝၸၢတ်ႈၵူၼ်း တေလႆႈမႃးၵိူတ်ႇပဵၼ်ၽဝၸၢတ်ႈၵူၼ်း ႁူႉၵိၼ်ႁူႉလူႁူႉတၢၼ်း။ ၵိူတ်ႇၵႂႃႇတၢင်းသဵၼ်ႈတႂ်ႈၼႆၵေႃႈ ငရၢႆး တိသၢၼ်ႇ ပိတ်ႉတ ဢသူႇရၵေႇ တင်းႁဝ်းလႆႈၵိူတ်ႇပဵၼ်ထူပ်းၺႃးမဵဝ်းၼၼ်ႉ ပိူၼ်ႈၼႆၸိုင် တႃႇႁဝ်းတေႁူႉလႆႈ ၽြႃး တြႃး သင်ႇၶႃႇ တႃႇတေလႆႈထွမ်ႇလႆႈငိၼ်း ၵျႃႉလီၵႃႈမျၢတ်ႈၼၼ်ႉၵေႃႈ ပဵၼ်ယၢပ်ႇႁႃယၢပ်ႇမီးယၢပ်ႇၼႆ။ ၵွပ်ႈပိူဝ်ႈၼၼ် ဝၼ်းမိူဝ်ႈၼႆႉ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် မိူဝ်ႈထူပ်းၺႃးယဝ်ႉ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼၼ်ႉ ႁႂ်ႈမေႃၵဵပ်းသႂ်ႇတူဝ်သႂ်ႇၸႂ် လၢင်ႉပႅတ်ႈၸႂ်ၶုၼ်ႇသဝ်းဝၢဝ်းလမ် ဢၵုသူဝ်ႇၵဝ်ႇသဝ်း တီႈတိုၵ်ႉၵပ်းသပ်းဝႆႉယူႇၼႂ်းမၢၵ်ႇႁူဝ်ၸႂ်ႁဝ်းႁႃးသေတၵႃႇတင်းလၢႆၼၼ်ႉ ႁႂ်ႈလၢင်ႉပႅတ်ႈ ပႅတ်ႈၸၢင်ႇမူတ်းသႂ် ဢွၵ်ႇၸၢၵ်ႇတူဝ်ၸၢၵ်ႇၸႂ်ႁဝ်းႁႃးသေတၵႃႇ ႁႂ်ႈမူတ်းမူတ်းသႂ်သႂ် ႁႂ်ႈၸိုၼ်ႈၸၢင်ႇမူတ်းသႂ် ႁႂ်ႈၶတ်းၸႂ်လၢင်ႉၵၼ်သေၵမ်းၼႆ။ ၶႂ်ႈပၢမ်းပၼ်သတိ တၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ပုထုၸၼ်ႇတင်းလၢႆ တီႈယူႇၼႂ်းလေႃးၵတင်းလၢႆလူင်ၼၼ်ႉၵေႃႈ လႆႈထူပ်းလႆႈၺႃး ဢၼ်တီႈဢမ်ႇၵျိူၵ်ႈ ဢမ်ႇမုင်ႈမွင်း ဢမ်ႇၶႂ်ႈႁၼ်တင်းလၢႆ တီႈယၢင်ႇတီႈၵႂၢမ်းတႆးႁဝ်းဝႃႈၵၼ်ဝႃႈ ဢၼ်ႁဝ်းႁၵ်ႉသမ်ႉ ယၢၼ်ၼီႁဝ်းၵႂႃႇ၊ ဢၼ်ႁဝ်းပွင်ႉလႃႇယူႇ သမ်ႉၸမ်ႁဝ်းမႃးတိၵ်းတိၵ်းၼႆ။ ဢၼ်ႁဝ်းမုင်ႈမွင်း ၶႂ်ႈမၢၵ်ႈၶႂ်ႈမီး ၶႂ်ႈလီၶႂ်ႈမျၢတ်ႈ ၶႂ်ႈၵတ်းၶႂ်ႈယဵၼ် ၶႂ်ႈပဵၼ်ၽဝၸၢတ်ႈၵူၼ်း ၵူၼ်းတီႈဢၼ် မၢၵ်ႈမီးလိူဝ်ပိူၼ်ႈ ႁၢင်ႈလီလိူဝ်ပိူၼ်ႈ ဢႃႇယုဢသၢၵ်ႈယိုၼ်းယၢဝ်း ယူႇလီၵတ်းယဵၼ်သိူဝ်းသႃႇ ဢၼ်ႁဝ်းမုင်ႈမွင်း။ တႄႇတၢင်းႁဝ်းမုင်ႈမွင်းတင်းလၢႆၸိူဝ်းၼၼ်ႉၵေႃႈ ယိင်ႈယႂ်ႇမႃးၵေႃႈ တၢင်းႁၢင်ႈလီၵေႃႈ လႅၵ်ႈလၢႆႈမႃး။ တၢင်းပဵၼ်ၵေႃႈ ပိူၼ်ႈဝႃႈ 96 မိူဝ်ႈလဵဝ်ၼႆႉ ယင်းၵႃႈလႃႈ 96 ၵေႃႈ ၸမ်တူဝ်ႁဝ်းမႃးတိၵ်းတိၵ်း ႁူၼူၵ်ႇတႃမွတ်ႇ ၶႅင်ႈၶႃၵုၵ်ႉၶတ်း လၢႆဢၼ်လၢႆမဵဝ်း ၸိူဝ်းၼႆႉၵေႃႈ ၸမ်တူဝ်ႁဝ်းမႃးတိၵ်းတိၵ်း တီႈႁဝ်းဢမ်ႇယၢမ်ႈပဵၼ်ၵေႃႈ ပဵၼ်မႃး။ ၵူႈပွၵ်ႈ ႁူႁဝ်းၼႆႉ ပိူၼ်ႈယူႇတီႈၵႆ ႁွင်ႉၵေႃႈ ႁဝ်းယင်းယိၼ်းလီယူႇ၊ တႃႁဝ်းၵေႃႈ ယူႇတီႈလႂ် တူၺ်းတီႈလႂ်ၵေႃႈ ယင်းႁၼ်ၸႅင်ႈလႅင်းလီယူႇ။ ဢသၢၵ်ႈၵႄႇမႃးၵေႃႈ တၢင်းတႃၵေႃႈ ပိူၼ်ႈဝႃႈ တူၺ်းဝူဝ်းမိူၼ်ၵႂၢႆး ပိူၼ်ႈဝႃႈၼၼ်ၼႃႇ။ တူၺ်းၸၢတ်ႈၶၢႆးမိူၼ်မူမိူၼ်မႃ မိူၼ်မႃ တႃႁဝ်းၼႆႉ ပေႃးဝႃႈမၼ်းဢမ်ႇပႂ်ႉႁဝ်းႁႃသေတၵႃႇ လႅၵ်ႈလၢႆႈၵူႈမိုဝ်ႉၵူႈဝၼ်း ႁဵတ်းႁႂ်ႈၶၢဝ်းယၢမ်းတီႈႁဝ်းႁႃသေတၵႃႇၼၼ်ႉ ဢမ်ႇတၼ်းႁူႉ ဢမ်ႇတၼ်းထူပ်း ႁဝ်းမုင်ႈမွင်းႁၼ် သမ်ႉႁႃသမ်ႉတိၵ်းတိၵ်း ဢၼ်ႁဝ်းၶႂ်ႈလႆႈ ၶႂ်ႈၵတ်းၶႂ်ႈယဵၼ်ၼၼ်ႉ သမ်ႉယၢၼ်တူဝ်ႁဝ်းၵႂႃႇတိၵ်းတိၵ်း ၼႆၼၼ်ႉ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းယင်းၵႂႃႇလႆႈပႆထိုင် ၶႂ်ႈႁဵတ်းၶႂ်ႈသၢင်ႈယူႇတင်းလၢႆၼၼ်ႉၵေႃႈ လႆႈၶတ်းၸႂ်သႂ်ႇႁႅင်း ႁဵတ်းသၢင်ႈၵႂႃႇ။ ၵူၼ်းႁဝ်းယူႇသဝ်းၼႂ်းလေႃးၵတင်းလၢႆၵေႃႈ တေလႆႈထူပ်းလႆႈၺႃး ပိူၼ်ႈဝႃႈ ၵပ်းလူင်သၢမ်ပႃး ယၢၼ်ႇသုႁႃႈပႃး ဝိပတ်ႉတိတြႃးသီႇပႃး ပျႃႇသၼတြႃးႁႃႈပႃးၼႆႉ ၵႂၢမ်းတႆးႁဝ်းၼႃႇ ၸိူဝ်းၼႆႉၵေႃႈ တေလႆႈထူပ်းလႆႈၺႃး မၼ်းပဵၼ်တီႈလီၵူဝ်လူင်လၢႆလၢႆ ပေႃးႁွမ်ႁႃသဵၼ်ႈတၢင်း တႃႇတေဢွၵ်ႇလွတ်ႈ မၼ်းပူၼ်ႉၼႆၸိုင် ႁဝ်းၵေႃႈဢမ်ႇၸၢင်ႈပူၼ်ႉလႆႈ။ ၵပ်းလူင်ၸိူဝ်းၼၼ်ႉၵေႃႈ လီၵူဝ် သတ်ႉတၼ်ႇတြႃးၵပ်း ဢဝ်လၵ်းလၢင်းၶိူင်ႈယိပ်းၵွင်ႈၵၢင်ႇသေ ၶႃႈၵၼ် ႁႅမ်ႁၢၼ်ၵၼ် ၽၼ်းၵၼ် လူလၢႆဢဝ်တၢႆၵၼ် ၸိူဝ်းၼႆႉသေၵႃႈ ပေႃးႁဝ်းယူႇၼႂ်းမိူင်းၼွင်ၵေႃးၵႃႉၵေႃႈ ဢမ်ႇလႆႈထူပ်း တေလႆႈၺႃး။ ယေႃးၵၼ်ႇတြႃးၵပ်း ၵေႃႈပဵၼ်ယေႃးၵႃႇႁူၵ်းႁၢႆႉတၢႆဝၢႆး တင်းဝၢၼ်ႈတင်းမိူင်း ယေႃးၵႃႇဢၼ်ယဝ်ႉဢၼ် သင်ၸပ်းၵၼ် ၸိူဝ်းၼႆႉသေၵႃႈ ၵေႃႈပဵၼ်မႃး တေလႆႈထူပ်းလႆႈၺႃး ၼႆၼႆ ၽြႃးပဵၼ်ၸဝ်ႈႁေႃးဝႆႉ။ တုပ်ႉပိၵ်ႉၵၼ်ႇတြႃးၵပ်း ဢၼ်ဝႃႈၼၼ်ႉၵေႃႈ ၵပ်းဢိုပ်းၵပ်းယၢၵ်ႈ ၽုၵ်ႇသင်ၵေႃႈ မၢၵ်ႇတႅင်ႉ မၢၵ်ႇၽႅင်ႉ ဢၼ်ပဵၼ်မၢၵ်ႇပဵၼ်ႁူင် ၽူၼ်ၵေႃႈဢမ်ႇတူၵ်း တိူတ်ႇတိူတ်ႇမႆႈမႆႈ ၸိူဝ်းၼႆႉသေၵႃႈၵေႃႈ ၸၢင်ႈထူပ်းၸၢင်ႈၺႃးလႆႈဝႃႈ။ ပေႃးၺႃးၵပ်းလူင် ၼႆ ပုၼ်ႈၼႆၸိုင် ၵူၼ်းႁဝ်းတႃႇတေႁဵတ်းသၢင်ႈ တႃႇၼ ၵုသူဝ်ႇ တၢင်းလီၼႆၼၼ်ႉ မၼ်းၵေႃႈပဵၼ်ယၢပ်ႇ ႁႃယၢပ်ႇၼႆယၢပ်ႇ တႃႇၵိၼ် တႃႇၸႂ်ႉ တႃႇတိုဝ်း ၵႂႃႇၸူး ၸၢတ်ႈလႂ်ဝၼ်းၼၼ်ႉၵေႃႈ ယင်းပဵၼ်ယၢပ်ႇ မီးယၢပ်ႇၼႆၼၼ်ႉ ဢဝ်သေတၵႃႈၵေႃႈ မိူဝ်ႈလဵဝ်ၵေႃႈ ယင်းမီးၶၢဝ်းယၢမ်း တႃႇတေလူႇ တႃႇတေတၢၼ်း တႃႇတေၵျၢင်ႉ တႃႇတေၵမ် တႃႇတေႁႃလၢင်း ဢွၵ်ႇပူၼ်ႉမၼ်းလႆႈယူႇၼႆၼၼ်ႉ ၵေႃႈလူဝ်ႇလႆႈၶတ်းၸႂ်သႂ်ႇႁႅင်း ပေႃးဢွၵ်ႇပူၼ်ႉၼႂ်းသမ်ႇသရႃႇ ပုတ်ႉထုၵ်ႉၶ လေႃးၵၶၢၼ်ၸႂ်တူဝ်ၼႆႉၼႆႉ ႁဝ်းၵေႃႈလူဝ်ႇၶတ်းၸႂ် ႁႃသဵၼ်ႈတၢင်း တႃႇတေဢွၵ်ႇလွတ်ႈမၼ်း။ မိူဝ်ႈလဵဝ်ၼၼ်ႉ လိူၼ် 10 မႂ်ႇၶိုၼ်ႈမႃး 7 ဝၼ်း မိူဝ်ႈၼႆႉယဝ်ႉ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းၵူၼ်းထႆးၶဝ် ၸႂ်ႈတီႈပိူၼ်ႈယုမ်ႇယမ်ဝႃႈ ၼႂ်းလိူၼ် 10 ၵေႃႈပဵၼ်လိူၼ် 12 ၶွင်ပီႈၼွင်ႉၵူၼ်းမိူင်းၶဝ် ပိူၼ်ႈတေယုမ်ႇယမ်တမ်းၸႂ်ဝႃႈ လိူၼ်ၼႆႉပဵၼ်လိူၼ်ႁဵတ်းသၢင်ႈမႁႃႇတႃႇၼၵုသူဝ်ႇ လႆႈလူႇလႆႈတၢၼ်းပၼ် သူၺ်ႇမဵဝ်းၸိူဝ်ႉၶိူဝ်း ၺႃႇတိၵ ပီႈၼွင်ႉပေႃႈမႄႈ ၼႃႇဢႃ ၸိူဝ်းဢၼ်ၵၢပ်ႈသုတ်းမုၼ်သဵင်ႈလပ်းတၢင်းၵႂႃႇတင်းလၢႆၼၼ်ႉ ပိူၼ်ႈတေႁဵတ်းပွႆးမႁႃႇတုၵ်ႉ ပိူၼ်ႈဝႃႈပွႆးသလၢၵ်ႈ ႁဵတ်းသၢင်ႈလူႇတၢၼ်းပၼ် ၵေႃႈဝႃႈ လိူၼ်ထိုင်ၼႃႈလိူၼ် 10 မူၼ်း တေထိုင်သိၼ်ၼႃႈသိၼ်ၼႂ်းၼႆႉၼေႃႈ။ မိူဝ်ႈၽုၵ်ႈၵေႃႈပဵၼ်လိူၼ် 10 မႃးပႅတ်ႈ လိူၼ် 10 မူၼ်းၼၼ်ႉၵေႃႈ ပိူၼ်ႈတေယုမ်ႇယမ် ဢရိဝႃႇသၼႃႇ ပိူၼ်ႈတေလႆႈလူႇတၢၼ်းပၼ် လိၵ်ႈထမ်း ၼမ်ႉထမ်း ၵႂၢမ်းသွၼ်ထမ်ႇမတြႃး ၽြႃးပဵၼ်ၸဝ်ႈတင်းလၢႆၵေႃႈလီ မီးၶူဝ်းလူႇၶူဝ်းတၢၼ်း ၶဝ်ႈၼမ်ႉသွမ်းပၢၼ်း ဢေႃးၸႃႇဢႃႇႁႃႇရ မၢၵ်ႇမႆႉမၢၵ်ႇတွၵ်ႇ တီႈပေႃႈမႄႈႁဝ်း မီးလိပ်းလီ မီးဢသၢၵ်ႈယူႇၼၼ်ႉ ၶဝ်ယၢမ်ႈသုင်းယၢမ်ႈၸႂ်ႉယၢမ်ႈၵိၼ်ၸိူဝ်းၼႆႉ ၵေႃႈဢွၼ်ၶတ်းၸႂ်သႂ်ႇႁႅင်း ႁႂ်ႈလူႇတၢၼ်းႁဵတ်းသၢင်ႈၵုသူဝ်ႇ ၸႅၵ်ႇပၼ်ၵုသူဝ်ႇတၢင်းလီ တီႈၺႃႇတိၵပေႃႈမႄႈပီႈၼွင်ႉ ၸိူဝ်းလႆႈလူႉႁၢႆတၢႆၵႂႃႇတင်းလၢႆၼၼ်ႉ ဢၼ်ၼႆႉပိူၼ်ႈၵေႃႈယုမ်ႇယမ်ၸိူင်ႉၼၼ်။ ပေႃးမႃးတူၺ်းၼင်ႇၼႂ်း ၼမ်ႉထမ်းၵႂၢမ်းသွၼ်တြႃးတင်း ပဵတ်ႉတၽီ ဢၼ်ဝႃႈၼၼ်ႉ ပိူၼ်ႈၵေႃႈတေႁေႃးဝႆႉၼႂ်းတြႃးၼၼ်ႉၼႃႇ။ ၽီၽဵတ်ႇ တီႈၶဝ်လူႉႁၢႆတၢႆၵႂႃႇတင်းလၢႆၼၼ်ႉ ၵမ်ႈၽွင်ႈၵေႃႈ ဢွၵ်ႇမႃး တႃႇတေမႃးယွၼ်းႁပ်ႉဢဝ်ၵုသူဝ်ႇတၢင်းလီ တီႈလုၵ်ႈလၢင်းၵၢင်တဝ်ႈ ပီႈၼွင်ႉဢၼ်မီးယူႇတၢင်းၼွၵ်ႈတၢင်းလင်ၼၼ်ႉၼၼ်ႉ ဢွၼ်ၵၼ် ယွၼ်ႉပိူဝ်ႈဝႃႈ ပေႃးပဵၼ်ဝၼ်း 10 လိူၼ် 10 မူၼ်းၼႆႉဝႃႈ တၢင်းမိူင်းၼႆႉ ၶဝ်တေႁွင်ႉဝႃႈ ပဵၼ်လိူၼ် 12 ၶဝ်ၼၼ်ႉ ပေႃးဝၼ်းလိူၼ်မူၼ်းၼၼ်ႉ ၽီၽဵတ်ႇတင်းလၢႆ လႅၼ်ႈၵႂႃႇတူၵ်း တုၵ်ႉၶ ယၢပ်ႇယၢၼ်းၶၼ်ၸႂ်ယူႇၼၼ်ႉၼႆႉ ဢၼ်ပဵၼ်ႁူဝ်ၼႃႈလူင်ၶဝ်ၼၼ်ႉ ပိူၼ်ႈတေပွႆႇမႃး ၼႂ်းမိူင်းၵူၼ်းၼႃႇ မႃးႁႃပီႈႁႃၼွင်ႉ မႃးႁပ်ႉဢဝ်ၵုသူဝ်ႇတၢင်းလီ ပီႈၽႂ်ၼွင်ႉမၼ်း တီႈပိူၼ်ႈၶူပ်းၸႂ်လႄႈ ၶႂ်ႈၸႂ်ထိုင်သေ လူႇတၢၼ်းပၼ်ၼၼ်ႉ ပိူၼ်ႈၵေႃႈယုမ်ႇယမ်ၸိူင်ႉၼၼ်။ ႁဵတ်းၼၼ်ယဝ်ႉ ဢၼ်ပဵၼ်ၽီၽဵတ်ႇတင်းလၢႆ တီႈဢၼ်ၶဝ်လူႉႁၢႆတၢႆၵႂႃႇတင်းလၢႆၼၼ်ႉ ပေႃးဝႃႈ ႁူဝ်ၼႃႈၶဝ် ပိူၼ်ႈပွႆႇမႃးယဝ်ႉၼႆ ဝိၺၢၼ်ႇၶၼ်ငဝ်းၶဝ်ၼၼ်ႉ တွင်ႈၶိုၼ်ႈမႃးၼႂ်းမိူင်းၵူၼ်းၼႆဝႃႇ။ ၵွႆးမၼ်းတႄႉတႄႉ ဢမ်ႇတႄႉၼႆ တၵႃႇၶုၼ်ၼၢင်းယိင်းၸၢႆး ပေႃႈမႄႈဢွၵ်ႇတၵႃႇၶဝ် ယင်းသတိထွမ်ႇတူၺ်းၼေႃႈ။ ပေႃးဝႃႈဝၼ်း ထိုင်မၼ်း ဝၼ်းၶိုၼ်းလိူၼ် 10 မူၼ်းၼၼ်ႉ မႃ မၢင်တီႈၵေႃႈ ပိူၼ်ႈဝႃႈ မႃႁွင်ႉႁဝ်ႇႁဝ်ႇ လိူၼ် 10 မႂ်ႇ 14 ၶမ်ႈၼၼ်ႉ ၶိုၼ်းမၼ်း မႃႁဝ်ႇၸွမ်းၵိဝ်ႇၸွမ်းယၢပ်ႇၸွမ်းသင် ႁဝ်ႇၶိုၼ်ႈၶိုၼ်ႈလူင်းလူင်း ႁဝ်ႇၶိုၼ်ႈႁဝ်ႇလူင်းၼႆႉ ပိူၼ်ႈဝႃႈ ႁွင်ႉဝႃႈ ႁဝ်ႇဝိၺၢၼ်ႇၶၼ်ငဝ်း ၽီၽဵတ်ႇ တီႈၶဝ်တၢႆၵႂႃႇၼၼ်ႉ မႃးႁပ်ႉဢဝ်ၵုသူဝ်ႇတၢင်းလီ တီႈပေႃႈမႄႈပီႈၼွင်ႉ တီႈလူႇတၢၼ်းၸႅၵ်ႇၽႄၵုသူဝ်ႇတၢင်းလီပၼ်ၼႆဝႃႇ ၶဝ်ယုမ်ႇယမ်ၼႆၼၼ်ႉ။ မၼ်းတေၸႂ်ႈတႄႉ ဢမ်ႇၸႂ်ႈတႄႉၼႆ လွင်ႈသတိထွမ်ႇတူၺ်းၼေႃႈ။ သင်ဝႃႈ ယင်းယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈ ဢမ်ႇၸႂ်ႈယူႇၼႆ ၼႄႉတၢင်းယုမ်ႇယမ်ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၸိူဝ်းၶဝ်ယုမ်ႇယမ် ႁၼ်ထိုင်ၸိူင်ႉၼၼ်ဝႃႈ ၵုသူဝ်ႇတၢင်းလီၼၼ်ႉ ပေႃးလႆႈႁဵတ်းလႆႈၸႅၵ်ႇၶွႆးပၼ် ပိူၼ်ႈလႆႈၸင်ႇပဵၼ် ပတ်ႉတႃႇၼုမေႃးတၼႃႇ ၵေႃႈလႆႈသႃႇထု ဢၼုမေႃးတၼႃႇၸွမ်းပိူၼ်ႈၼၼ်ႉ လႄႈ လႆႈဝႃႈ ၵုသူဝ်ႇယႂ်ႇ ဢၵျူဝ်းၼၼ်ႉ ႁဝ်းလႆႈႁဵတ်းသၢင်ႈၵုသူဝ်ႇတၢင်းလီယဝ်ႉ ၸႅၵ်ႇၽႄၵုသူဝ်ႇပၼ်ပိူၼ်ႈၵေႃႈ လႆႈၵုသူဝ်ႇဢၵျူဝ်းၼမ် ပိူၼ်ႈလႆႈႁူမ်ႈၸူမ်းသႃႇထုဢဝ်ၵေႃႈ လႆႈဝႃႈၵုသူဝ်ႇၼႆႉ ဢၵျူဝ်းၼမ်မိူၼ်ၵၼ်။ ၵွပ်ႈပိူဝ်ႈၼၼ် ပေႃးၶဝ်လူႉႁၢႆတၢႆၵႂႃႇၸိူဝ်းၼၼ်ႉ ၽီၽဵတ်ႇၸိူဝ်းၼၼ်ႉ ပေႃးဝႃႈၶဝ်ၶိုၼ်ႈမႃးၼႂ်းမိူင်းၵူၼ်း မၢင်ၵေႃႉၵေႃႈ ပီႈၼွင်ႉလႆႈလူႇလႆႈတၢၼ်းပၼ်ၵေႃႈ လႆႈႁပ်ႉသႃႇဢၼုမေႃးတၼႃႇ ယိၼ်းၸူမ်းယိၼ်းသိူဝ်း လႆႈပူၼ်ႉၸၢတ်ႈၶဝ် လႆႈပဵၼ်ၽီၽဵတ်ႇ ပိၵ်ႉတႃ ဢိုပ်းၵိၼ်ဢိုပ်းယမ်ႉ လႆႈၵိၼ်လႆႈၼူင်းဝႃႈ ၵုသူဝ်ႇတၢင်းလီၶဝ်ၼၼ်ႉ ဢၼ်ပီႈၼွင်ႉသူၺ်ႇမဵဝ်းၸိူဝ်ႉၶိူဝ်းလုၵ်ႈလၢၼ် လူႇတၢၼ်းပၼ်ၼၼ်ႉ ၸႅၵ်ႇၶူတ်ႉပၼ်ထိုင်ၶဝ်။ ၵမ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၼၼ်ႉ ၶဝ်မႃးထၢမ်ၵၼ်ဝႃႈ ၸွင်ႇသူပီႈၼွင်ႉသူ ပေႃးလႆႈလူႇလႆႈတၢၼ်းပၼ်ႁႃႉ၊ ႁဝ်းတေလူႇယဝ်ႉဢိူဝ်ႈ တၢၼ်းပၼ်ယဝ်ႉဢိူဝ်ႈ ႁဝ်းတေလႆႈၵိၼ်ယဝ်ႉဢိူဝ်ႈ လႆႈၼူင်းယဝ်ႉဢိူဝ်ႈ။ မၢင်ၵေႃႉသမ်ႉဝႃႈ ပီႈၼွင်ႉႁဝ်းၼႆႉ ယင်းပႆႇလႆႈငိၼ်းဝႃႈႁိုဝ် ပႆႇလႆႈငိၼ်းၸိုဝ်ႈသဵင်သလၢင်းၶဝ် ဢၼ်ၸိုဝ်ႈဢၼ်သဵင်ၶဝ်ဢမ်ႇပႃး ႁဵတ်းၼႆထၢမ်ၵၼ်ဝႃႈၼႃႇ။ ၸႃႉဢၼ်ပီႈၼွင်ႉၶဝ်လူႇတၢၼ်းပၼ်ၼၼ်ႉယဝ်ႉ သမ်ႉယိၼ်းႁူမ်ယိၼ်းၸူမ်းမႃး ဢူဝ်ႈ ၶဝ် လုၵ်ႈႁဝ်းလၢၼ်ႁဝ်း ၸိူဝ်းမီးယူႇ ပႃႈၼွၵ်ႈပႃႈလင်တင်းလၢႆ ၶဝ်ၵေႃႈဢမ်ႇလူင်ဢမ်ႇလိုမ်းႁဝ်းလူင်ၼႆ ၶဝ်ၵေႃႈယင်းလူႇယင်းတၢၼ်း ၶုပ်ႉၸႂ်လႆႈၶႂ်ႈၸႂ်ထိုင်ႁဝ်းယူႇၼႆဝႃႈ ၶဝ်ၵေႃႈၸူမ်းၸူမ်းသိူဝ်းသိူဝ်း သမ်ႉမီးၽွၼ်းမင်ႇၵလႃႇလီလူင်ႁုင်ႁၢင်ႈ ဝႃႈ ႁႂ်ႈၶဝ်ယူႇလီၵိၼ်ဝၢၼ် ႁႂ်ႈမီးၶမ်းၶဝ်ႁဵတ်းမႃးႁႃလႆႈ ႁႂ်ႈၶဝ်ၸဵဝ်းမၢၵ်ႈၸဵဝ်းမီး ၵႂႃႇတၢင်းလႂ်ပႃးတၢင်းလႂ်ၵေႃႈ လွတ်ႈၽေးလွတ်ႈလၢၼ် ႁႂ်ႈၶဝ်ဢႃႇယုဢသၢၵ်ႈယိုၼ်းယၢဝ်း ႁဵတ်းၼႆလႄႈ ပၼ်ပွၼ်းပၼ်လုၵ်ႈပၼ်လၢၼ်ၶဝ်ဝႃႈ ယိၼ်းႁူမ်ယိၼ်းၸူမ်းၼၼ်ႉၼႃႇ မင်ႇၵလႃႇ။ ၵမ်းၼႆႉ ၽီၽဵတ်ႇၸိူဝ်းဢၼ်ဢမ်ႇလႆႈႁပ်ႉၵုသူဝ်ႇတၢင်းလီၼၼ်ႉ သမ်ႉဝႃႈ ဢူဝ်ႈ လုၵ်ႈလၢၼ်ႁဝ်းၼႆႉ လိူၼ်လီပီမႂ်ႇ ၽႃႈလီပီမႂ်ႇ ၶဝ်ပီမိူင်းမီးၼိုင်ႈ ပေႃးၵွႆး ၶဝ်ၵေႃႈဢမ်ႇလူႇဢမ်ႇတၢၼ်း ယိုၼ်ႈပၼ်ႁဝ်း ၸႃႉႁဝ်းဢၼ်ႁဵတ်းဝႆႉႁႃဝႆႉတင်းလၢႆၼၼ်ႉ ႁဝ်းၵိၼ်ႁၢႆသၢႆသဵင်ႈႁေ ပုၼ်ႈၵုပ်ႉၸႂ်လႆႈႁဝ်း ၶဝ်ၼႆႉ ဢမ်ႇႁူႉၸၵ်းၵုင်ႇၸၵ်းမုၼ် ဝႃႈ ႁဵတ်းၼၼ်ၼႃႇ ၶဝ်သမ်ႉမႃးၵိၼ်မႃးလႃႇဝႃႈ ပေႃးၼၼ် ၶူဝ်းၶွင်ဢုတ်ႉၸႃႇပိတ်ႉၸီး ငိုၼ်းၶမ်းႁဝ်း တေႁဵတ်းႁႃလႄႈ ၶွင်ၵုပ်ႉၸႂ်လႄႈ လူႇလူႇတၢၼ်းတၢၼ်း ႁဵတ်းသၢင်ႈတၢင်းလီၵုသူဝ်ႇပၼ်ႁဝ်းၵေႃႈ ႁိုင်ၸိပ်းႁၢႆဝႆးမူတ်း ၸိဝ်းၸိင်ႇၸိဝ်းႁၢႆၸိဝ်းသုမ်းႁေ ႁႂ်ႈၶဝ်ၸိဝ်းလူႉၸိဝ်းတၢႆႁေ ငိုၼ်းၶမ်းတီႈႁဝ်းမီးဝႆႉတင်းလၢႆၵေႃႈ ႁိုင်ၸိဝ်းႁွင်ႈၸိဝ်းႁၢႆႁေ ႁိုင်ၵွႆႁိုင်လႅဝ်ပႅတ်ႈႁေ ဢၼ်ၼႆႉၵေႃႈ သမ်ႉၵိၼ်မႄးၸိူင်ႉၼၼ်ဝႃႈၼႃႇ။ ဢၼ်ၼႆႉၵေႃႈ ပေႃးမႃးဝူၼ်ႉတူၺ်း ၵႂၢမ်းသွင်ၶေႃႈၼႆႉၼႆႉ တီႈယုမ်ႇၵေႃႈလီၼေႃႈ။ လႄႈၵေႃႈ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼၼ်ႉ မိူဝ်ႈပေႃႈမႄႈပီႈၼွင်ႉ ပူႇပႃႈၼၢႆး ပူႇၼၢႆးႁဝ်း တေလႆႈၵၢၼ်သုတ်းမိူၼ်ၸိူင်ႉ လပ်းတႃလိုမ်းမိူင်းၵႂႃႇၼၼ်ႉ မိူဝ်ႈၶဝ်ၵေႃႈ ၵၢင်ႈၵၢင်ႈၵႃႈၵႃႈ မိူဝ်ႈၶဝ်မီးမိူင်းၵူၼ်း ၶဝ်လႆႈသၢင်ႈၵုသူဝ်ႇတၢင်းလီႁၼ်ဝႆႉၼၼ်ႉ မိူဝ်ႈၶဝ်တၢႆၵႂႃႇယဝ်ႉ မိူဝ်ႈၽီၵႄႇထွင်ႇၶဝ်ၼၼ်ႉ ပိုတ်ႇပတူတေပၼ်ၶဝ်ဢွၵ်ႇမႃးၼႂ်းမိူင်းၵူၼ်း ၶုပ်ႉပီမိူင်းၼိုင်ႈပွၵ်ႈ မႃးႁပ်ႉဢဝ်ၵုသူဝ်ႇတၢင်းလီ မႃးယွၼ်းဢဝ်ၵုသူဝ်ႇတၢင်းလီ တီႈလုၵ်ႈလၢင်းၵၢင်တဝ်ႈပီႈၼွင်ႉ မီးယူႇပႃႈၼွၵ်ႈပႃႈလင်တင်းလၢႆၼၼ်ႉ သင်ဝႃႈ ၶ ၶဝ်ပေႃးဝႆႈၽႂ်ၶိုၼ်းမႃးယဝ်ႉ သမ်ႉလႆႈမႃးႁပ်ႉဢဝ်ၵုသူဝ်ႇတၢင်းလီ လႆႈတႄႉၸႅင်ႈလႆႈလႃႇ ႁဵတ်းၼၼ် ပေႃးၼႆၸိုင် ၸိူဝ်းႁဝ်း ဢၼ်မီးယူႇၼႂ်းမိူင်းၵူၼ်း လုၵ်ႈလၢၼ်တင်းလၢႆၵေႃႈ ႁဝ်းမႃးၶႆႈၸႂ်ၸဵၼ်းတႃးလႄႈ မၢင်ၵေႃႉၼႆႉၵေႃႈ ပဵၼ်ဢၼ်မီးယူႇၼေႃႈ။ ႁႃလႆႈတႄႉ ၵိၼ်ႁၢႆၸႂ်သဵင်ႈ ဢမ်ႇတၼ်းသဵင်ႈၵေႃႈသဵင်ႈ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းလႅဝ်ၵေႃႈလႅဝ် ၵမ်းမႃးလူတ်ႉၵႂႃႇ တေႃႇၵႂႃႇတၢမ်းမႃး ၵမ်းၵႂႃႇပဵၼ်ၼၼ်ႉပဵၼ်ၼႆႉ ၶိုၼ်ႈမႆႉၶိုၼ်ႈတူၵ်းလႅဝ် ၶႃႁၵ်း တိၼ်ႁၵ်း မိုဝ်းႁၵ်း ႁဵတ်းၼႆပဵၼ်ၵမ်းၵေႃႈ ၵႂႃႇၽိတ်းၵႂႃႇၽႅၵ်ႇၵၼ် ဢမ်ႇတၼ်းသုမ်းၵေႃႈသုမ်း ၵမ်းၵူၼ်းမႂ်ႇၵေႃႈ ပၼ်လၵ်ႉပၼ်ဢဝ် ႁဵတ်း ၵေႃႈမီးၵၼ်ၼမ်ၼႃႇ ၵူၼ်းႁဝ်းၼႃႇ။ ပေႃးႁဝ်းမႃးၶႆႈၸႂ်ၸဵၼ်းၸႃးၸိူင်ႉၼၼ်ၵေႃႈ ယၢင်ႇတီႈဝႃႈၼၼ်ႉ တီႈပဵၼ်ဝိၺိၺ်ႇၶၼ်ငဝ်း ပုပႃႇၼႃႇ ပေႃႈမႄႈႁဝ်း တီႈလူႉႁၢႆတၢႆၵႂႃႇ တင်းလၢႆၼၼ်ႉၼၼ်ႉ ပေႃးၶဝ်မႃးၵိၼ်ႁဝ်း ပေႃးၼႆလႄႈ ၼႆႉၵေႃႈ ၼင်ႇႁၢင်ႈလီ လီယုမ်ႇ ဢမ်ႇလီယုမ်ႇ ၵေႃႈယူႇတီႈၸႂ်ႁဝ်းထႅင်ႈၵမ်းၼိုင်ႈ။ တႄႇဝႃႈ တၢင်းတီႈလီတႄႉတႄႉ မိူဝ်ႈႁဝ်းလိပ်းလီ မီးဢသၢၵ်ႈယူႇၼႂ်းမိူင်းၵူၼ်း ႁူႉၸၵ်းတႃႇၼ သီႇလ ၽႃႇဝၼႃႇ ႁူႉၸၵ်းၵၢၼ်ၵိၼ်ၵၢၼ်တၢၼ်း ႁူႉၸၵ်းဝၼ်းသိၼ်ဝၼ်းထမ်း ၼၼ်ႉၼၼ်ႉ မၼ်းတေလႆႈတဵမ်လီလိူဝ် မိူဝ်ႈတၢႆၵႂႃႇယဝ်ႉ ႁဝ်းၸင်ႇလူႇၸင်ႇတၢၼ်းၼၼ်ႉဢေႃႈ။ မိူဝ်ႈႁဝ်းလူႉႁၢႆတၢႆၵႂႃႇယဝ်ႉ မိူဝ်ႈလုၵ်ႈလၢၼ်ပီႈၼွင်ႉႁဝ်းလူႇတၢၼ်းပၼ်ႁဝ်းၼၼ်ႉ ၵေႃႈယင်းပႆႇၼႅၼ်ႈၼႃတဵမ်ႁူဝ်ပၢၵ်ႇလီ မိူၼ်မိူဝ်ႈႁဝ်းလိပ်းလီမႃး သၢၵ်ႈႁေလူႇတၢၼ်းသႃႇထုဢဝ်။ တီႈႁဝ်းလူႇႁဝ်းတၢၼ်းပၼ်ၶဝ်ၼၼ်ႉ တေလႆႈႁပ်ႉၵုသူဝ်ႇတၢင်းလီမူတ်းႁႃႉၼႆၵေႃႈ ဢမ်ႇၸႂ်ႈမူတ်းၼင်ႇၵဝ်ႇၼႆဝႃႈ ၽြႃးပဵၼ်ၸဝ်ႈဝႃႈၼႃႇ။ ဝႃႈၶဝ်ယင်းမႃးမွင်းၵိၼ်မွင်းၼုင်ႈ ၶုပ်ႉၸႂ်လႆႈယဝ်ႉ ပေႃးၼႆၸိုင် ၵုသူဝ်ႇတၢင်းလီၼၼ်ႉ ၶဝ်ၵေႃႈဢမ်ႇလႆႈႁပ်ႉ။ မိူဝ်ႈၶဝ်လႆႈတုၵ်ႉၶ ပၢင်ႇပၢၼ်း ယၢပ်ႇယၢၼ်းၶၢၼ်ၸႂ် ၵႂႃႇတၢႆပဵၼ်ၽဵတ်ႇပဵၼ်ၽီ မွင်းၵိၼ်မွင်းၼုင်ႈၼၼ်ႉ ၵုသူဝ်ႇတၢင်းလီဢၼ်ၼၼ်ႉ လူးၵွၼ်ႇမႃး ၸွင်ႇတေႁွတ်ႈႁၢင်ႈထိုင်တူဝ်ၶဝ်လႆႈၼႆဝႃႈ။ ပေႃးၼၼ် ၵုသူဝ်ႇတၢင်းလီ တီႈႁဝ်းႁဵတ်းၼၼ်ႉ မၼ်းသမ်ႉလူႉႁၢႆၵႂႃႇပႅတ်ႈႁႃႉ ဝႃႈၶဝ်ႁပ်ႉလႆႈၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ၵုသူဝ်ႇတၢင်းလီၼၼ်ႉ ၽႂ်ႁဵတ်းၽႂ်လႆႈ၊ ႁဝ်းႁဵတ်းႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ။ ဝႃႈႁဝ်းဝႃႈ ၵျွင်းလွင်ႈတၢင်းၵေႃႈ ပုပႃႇၼႃႇ ဢသူႇမေးႁဝ်း လူႉႁၢႆတၢႆၵႂႃႇၼၼ်ႉသေ ႁဝ်းလူႇၼႆႉလူႇလႆႈတၢၼ်းၼၼ်ႉ ဢၼ်လႆႈလီၼမ် သေပိူၼ်ႈၼၼ်ႉ ႁဝ်းတေလႆႈလီလိူဝ်ၶဝ်။ ဢီးလိူဝ်လႄႈဝႃႈၼၼ် ယွၼ်ႉပိူဝ်ႈမိူဝ်ႈႁဝ်းႁဵတ်းၵေႃႈ ႁူမ်ၸူမ်းၸူမ်းသိူဝ်းသိူဝ်း၊ မိူဝ်ႈႁဝ်းလူႇႁဝ်းတၢၼ်းၵေႃႈ ၸူမ်းသိူဝ်း၊ တႅင်ႇၸၢၵ်ႈႁဝ်းလူႇႁဝ်းတၢၼ်းယဝ်ႉၵေႃႈ ယိၼ်းႁူမ်ယိၼ်းၸူမ်းယိၼ်းသိူဝ်း။ ၵႄႈၼႃႈၽၢၼ်ၸႂ်လႃႈ လႆႈလူႇတၢၼ်းၼၼ်ႉ ပုပႃႇၼႃႇႁဝ်း ပေႃႈႁဝ်းမႄႈႁဝ်း လုၵ်ႈႁဝ်းလၢၼ်ႁဝ်း ၸိူဝ်းၼႆႉၸႃႉၵႃႈ ၼႆႉႁဝ်းပဵၼ်ၵူၼ်းလူႇၵူၼ်းတၢၼ်းမၼ်း ႁဝ်းၸူမ်းသိူဝ်းၼၼ်ႉ ၵၢၼ်ၸူမ်းသိူဝ်းၼၼ်ႉၵွၼ်ႇ မၼ်းၸင်ႇမိူၼ်ၼင်ႇၸိူဝ်ႉၽၼ်းၶဝ်ႈဝၢၼ်ႇ တီႈႁဝ်းၽုၵ်ႇလူင်းလိၼ်ယဝ်ႉ ဢဝ်မႃးၵိၼ်မႃးၸႂ်ႉမႃးတိုဝ်းၽွင်ႈ ဢဝ်ဝႆႉၸိူဝ်ႉၽၼ်းၶဝ်ႈဝၢၼ်ႇႁဝ်းၽုၵ်ႇၵေႃႈ တေၽႄႈပွႃးၵႂႃႇၶၢဝ်းတၢင်းၼႃႈ။ လင်ၸၢၵ်ႇႁဝ်းလူႇတၢၼ်းၵႂႃႇယဝ်ႉ ဢဝ်ႁူမ်ၸူမ်းၸူမ်းသိူဝ်းသိူဝ်း၊ မိူဝ်ႈႁဝ်းတိုၵ်ႉလူႇတိုၵ်ႉတၢၼ်းၵေႃႈ ၸူမ်းသိူဝ်း၊ မိူဝ်ႈႁဝ်းတေလူႇတေတၢၼ်းၵေႃႈ ၸူမ်းသိူဝ်းၼႆႉ ၵၢၼ်ၸူမ်းသိူဝ်းၵႃႈႁိုဝ်ၵေႃႈ ၵုသူဝ်ႇမၼ်းၽႄႈပွႃးၵႂႃႇၼၼ်ႉၼႃႇ။ ၸင်ႇဝႃႈႁဝ်းလူဝ်ႇ ႁႂ်ႈမေႃလူႇ ႁႂ်ႈမေႃတၢၼ်း ႁႂ်ႈမေႃဝႆႉၸႂ်ၵုသူဝ်ႇတၢင်းလီ ၸႂ်ၽိူၵ်ႇသိၼ်ၶၢဝ်သႂ်ၼၼ်ႉ ၸႂ်ႁဝ်းၼၼ်ႉ မူတ်းသႂ်ၵႃႈႁိုဝ်ၵေႃႈ ၵုသူဝ်ႇတၢင်းလီၼၼ်ႉ မၼ်းတေၽႄႈတိုၼ်းယႂ်ႇၼမ်ၵႂႃႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းမႃးတူၺ်းၼင်ႇ ၼႂ်းသထၵသိုၵ်းပိုၼ်းမၼ်းၼၼ်ႉ ႁဝ်းမႃးတူၺ်းၼင်ႇ သိုၵ်းပိုၼ်းမႁႃႇတုၵ်ႉ ဢၼ်မၼ်းတီႈပိူၼ်ႈလႆႈလူႇတၢၼ်း ငၢၼ်းသလၢၵ်ႈၶၢၵ်ႈမႆႉၵိၼ်တၢၼ်း လၢႆတီႈလၢႆတၢင်းၼၼ်ႉၼႆႉ မၼ်းၵေႃႈမီးၽွၼ်းလီယႂ်ႇၵႂၢင်ႈယူႇ တၵႃႇၶုၼ်ၼၢင်းယိင်းၸၢႆးတင်း ၽွင်းၵေႃႈ မုင်ႈမွင်းဝႃႈ လိူဝ်ၵိၼ်လိူဝ်သႂ်ႇလိူဝ်တိုဝ်းၵွၼ်ႇ မိူဝ်ႈလႂ်ထုၵ်ႇႁူၺ်ရၢင်းဝၼ်းထီႉၼိုင်ႈၵွၼ်ႇ မိူဝ်ႈလႂ်ႁဝ်းမႃးၶဝ်ႈမီးၵွၼ်ႇ မိူဝ်ႈလႂ်ႁဵတ်းႁိူၼ်းႁဵတ်းယေးယဝ်ႉၵွၼ်ႇ မိူဝ်ႈလႂ်သိုဝ်ႉလူတ်ႉသိုဝ်ႉၵႃး လိူဝ်ၸၢၵ်ႇလူတ်ႉၸၢၵ်ႇၵႃးယဝ်ႉၵွၼ်ႇ ၸင်ႇၵွႆႈလူႇၵွႆႈတၢၼ်း။ ၵမ်ႈၽွင်ႈၵေႃႈ ဝူၼ်ႉမုင်ႈမွင်းၸိူင်ႉၼၼ်ၵေႃႈ မီးၵၼ်ယူႇ။ ၵမ်ႈၽွင်ႈၵေႃႈ ၵၢၼ်လူႇၵၢၼ်တၢၼ်း ၵၢၼ်ၵျၢင်ႉၵၼ် တင်းလၢႆၼၼ်ႉၵေႃႈ ပေႃးဢဝ်ဝႆႉပဵၼ်ဢယေးယႂ်ႇၵႃႈႁိုဝ်ၵေႃႈ မီးယူႇမိူၼ်ၵၼ်။ ၵူၼ်းႁဝ်းၵေႃႈမိူၼ်ၵၼ် တီႈတႄႉ ၵၢၼ်လူႇၵၢၼ်တၢၼ်းၼၼ်ႉ ၼမ်ဢေႇယူႇတီႈၸေႇတၼႃႇႁဝ်း။ မီးဢေႇၵေႃႈလူႇဢေႇ မီးၼမ်ၵေႃႈလူႇတၢၼ်း ဢဵၼ်ႁႅင်းႁဝ်း တီႈႁဝ်းလူႇတၢၼ်းလႆႈ။ ပိူၼ်ႈဝႃႈ တႃႇၼၼ်ႉပဵၼ်ၸရိယိၶႃႇ ၵိၼ်တၢင်းၶဝ်ႈတၢင်းၵႃႈ ၼႂ်းသမ်ႇသရႃႇဝႃႈ ၼႂ်းသမ်ႇသရႃႇလူင်ၼၼ်ႉ ႁဝ်းၸႂ်ႉလႆႈပၢၼ်ၼပ်ႉဢၼ် ၸၢတ်ႈပၢၼ်မၼ်းၵေႃႈ ပေႃးဢမ်ႇလႆႈ။ ၵွပ်ႈပိူဝ်ႈၼၼ် ပေႃးႁဝ်းမီးၸရိယိၶႃႇ ဢလၢင်း ပိူၼ်ႈဝႃႈ တႃႇတေၵႂႃႇၶဝ်ႈတၢင်းသမ်ႇသရႃႇၼၼ်ႉ ပေႃးႁဝ်းလႆႈၵႂႃႇဢိုပ်းၵျၢၵ်ႈၶၢၼ်ၸႂ်ၵေႃႈ ၵေႃႈတေႁဵတ်းသၢင်ႈၵုသူဝ်ႇတၢင်းလီၼၼ်ႉ ႁႂ်ႈယၢပ်ႇပဵၼ်ယၢပ်ႇ မီးယၢပ်ႇၵုမ်ႇမဝ်း သေႃးဝႃႈႁႃၵိၼ် ၽႃႈပၢင်ႇမိူင်းလႅင်းမႃးၵေႃႈ လူဝ်ႇၵႂႃႇ လပ်းသိင်ႇမႃးၵေႃႈ လူဝ်ႇၶဝ်ႈႁိူၼ်းၶဝ်ႈယေး လူဝ်ႇလပ်းလူဝ်ႇၼွၼ်း ၵေႃႈဢမ်ႇၶုပ်ႉၸႂ်လႆႈ မိူဝ်ႈဝၼ်းသိၼ်ဝၼ်းထမ်း ဝၼ်းၵိၼ်ဝၼ်းလူႇ ဢွၵ်ႇဝႃႈလိူၼ်ႁႃႈ ၶဝ်ႈဝႃႈၵၢင်ဝႃႈသင် ၼႆႉၵေႃႈ မဝ်းၸွမ်းဢႃႇယုင်ႇၵႃႇမၵုင်ႇ ၵၢၼ်ၵိၼ်ၵၢၼ်ၼုင်ႈယူႇတင်းလၢႆၼၼ်ႉ ၵေႃႈဢမ်ႇလႆႈလဵင်ႉလုၵ်ႈ ၵေႃႈဢမ်ႇလႆႈလဵင်ႉမေး ၵေႃႈဢမ်ႇလႆႈလဵင်ႉလၢၼ် ၸိူဝ်းၼႆႉၸႃႉၶႃႈ ၵေႃႈဢမ်ႇမိူၼ်ပိူၼ်ႈ။ ဢၼ်ၼႆႉ ႁဝ်းမုင်ႈမွင်းဢဝ်ပွတ်းပွတ်း တီႈတႄႉ ပုတ်ႉထၽြႃးပဵၼ်ၸဝ်ႈဝႃႈ ၵၢၼ်လူႇၵၢၼ်တၢၼ်း ၵၢၼ်ႁဵတ်းသၢင်ႈၼၼ်ႉ မၼ်းပဵၼ်ၵၢၼ် တီႈဝႃႈႁဝ်းႁႃဝႆႉ ၸိူဝ်းတေယိုဝ်းၶႃႈၵိၼ်တၢင်းႁဝ်း ၼႂ်းၶၢဝ်းတၢင်းသမ်ႇသရႃႇဝၼ်းၼိုင်ႈမိူဝ်းၼႃႈ ၸၢတ်ႈပၢၼ်ၵူၼ်းႁဝ်းၼႆႉ ဢသၢၵ်ႈယၢဝ်းၼႃႇၵေႃႈ ပူၼ်ႉ 70-80 ၵေႃႈတၢႆၵၼ် 90 100 ၼႆႉၵေႃႈ ၵမ်းဢေႇၼႃႇ ၵမ်းၼမ်ၼမ်ၵေႃႈ ၵမ်ႈၽွင်ႈၵေႃႈ ၵိူတ်ႇမႃးၵေႃႈတၢႆ ၵမ်ႈၽွင်ႈၵေႃႈ ဢသၢၵ်ႈ 15 16 ၵေႃႈတၢႆ 5 6 7 ၶူပ်ႇၵေႃႈတၢႆ 20 30 ၵေႃႈတၢႆၵၼ်ယူႇ ၵမ်းၼမ်ၼမ်ၵေႃႈ လႆႈႁၼ်ၵၼ်။ မိူဝ်ႈလဵဝ်ၼႆႉ ယေႃးၵႃႇ ယၢင်ႇတီႈဝႃႈၵၼ်ၼၼ်ႉၼႃႇ ယေႃးၵႃႇ ၶူဝ်ႇဝိတ်ႉ 19 ၵေႃႈ လႆႈငိၼ်းၵၼ်ယူႇၼႆႉ တၢႆၵၼ်ငၢႆႈ ၸပ်းၵၼ်ငၢႆႈ တၢင်းပဵၼ်ၼၼ်ႉၼၼ်ႉ ပေႃးႁဝ်းလႆႈထူပ်းလႆႈၺႃးမႃး ပေႃးၼႆၸိုင်ၵေႃႈ တေယႃႇၽိုတ်ႇၶၢၼ်ၸႂ် ပေႃးႁဝ်းလႆႈမီးၵုသူဝ်ႇတၢင်းလီသင်ဝႆႉ ၼႆႉ ႁဝ်းတွင်းဝႃႈ ႁဝ်းလူဝ်ႇႁဵတ်းဝႆႉ မိူဝ်ႈႁဝ်းယင်းတူဝ်ယင်းၸႂ် မိူဝ်ႈႁဵတ်းလႆႈႁႃလႆႈ မိူဝ်ႈမီးၶၢဝ်းယၢမ်း မိူဝ်ႈသႃႇသၼႃႇယင်းမီး ပေႃးသႃႇသၼႃႇမီးယဝ်ႉ ႁဝ်းတေၵႂႃႇလူႇၵႂႃႇတၢၼ်းၵေႃႈ မၼ်းၵေႃႈတေပဵၼ်ယၢပ်ႇလႄႈ ယၢပ်ႇမီးယၢပ်ႇ။ တွင်းဝႃႈ မိူဝ်ႈႁဝ်းတုၵ်ႉၶၶၢၼ်ၸႂ်ၵေႃႈ ႁိုဝ်ၼိုင်ႈၵေႃႈလီ ပေႃးယင်းမီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်း ၶႂ်ႈႁဵတ်းၶႂ်ႈသၢင်ႈ ဢဝ်ပုၼ်ႈၼႂ်းၵုသူဝ်ႇတၢင်းလီၼၼ်ႉ မၼ်းၵေႃႈ ဢမ်ႇႁူင်ႈဢမ်ႇႁၢႆ။ ႁဝ်းလႆႈႁဵတ်းၼမ်ၵေႃႈ ပဵၼ်ၵုသူဝ်ႇတႃႇႁဝ်း၊ လႆႈႁဵတ်းဢေႇၵေႃႈ ပဵၼ်ၽွၼ်းလီတႃႇႁဝ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃး တေတေႃႇတႆႇၶႆႈၼႄ လွင်ႈသိုပ်ႇပိုၼ်းသတၵ ၼႆႉ လွင်ႈလူႇတၢၼ်းပွႆးမႁႃႇတုၵ်ႉ ဢၼ်ဝႃႈၼၼ်ႉ ပဵၼ်ႁိုဝ်ဝႆႉၼႆႉ ႁဝ်းလႆႈလူႇလႆႈတၢၼ်းၼၼ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ယင်းတီႈႁူင်း ႁိူင်းပိူင်း မိူင်းၵူၼ်းတင်းလၢႆၼၼ်ႉ ၵႅၼ်ႇၸဝ်ႈဢွၼ်ႁေႃသင်ႇၶႃႇ သွင်မိုၼ်ႇသေ တေႃႇႁွတ်ႈထိုင်မိူင်းပႃႇရႃႇၼသီႇ ၵူၼ်းဝဵင်းၶဝ် ႁူမ်ႈၵၼ်လူႇတၢၼ်း ႁႃႈႁိူၼ်း ႁူၵ်းႁိူၼ်း ၵဝ်ႈႁိူၼ်း 10 ႁိူၼ်းၵေႃႈလီ ဢွၼ်ႁပ်ႉပၢင်းသင်ႇၶႃႇၸဝ်ႈ ၵႃႈပၢၼ် ႁႂ်ႈလႆႈလူႇလႆႈတၢၼ်း ၶဝ်ႈသွမ်းၽၵ်းသွမ်း မိူဝ်ႈဢၼ်ပုတ်ႉထၽြႃးပဵၼ်ၸဝ်ႈၶဝ်ၵျႃႉမႃးၼၼ်ႉ ႁႂ်ႈလႆႈလူႇလႆႈတၢၼ်းၵၼ်ၼႆႉ ႁဝ်းတေႁပ်ႉၵေႃႈလႆႈ ၵေႃႈဢမ်ႇပဵၼ်လႆႈၼေႃႈ။ ပဵၼ် 20,000 တူၼ် 20,000 ပႃးၵွၼ်ႇလူး။ ႁဵတ်းၼၼ်ယဝ်ႉ သမ်ႉမီး တၵႃႇၵေႃႉၼိုင်ႈဝႃႈ မီးတၵႃႇၵေႃႉၼိုင်ႈ ဢဝ်ၶူဝ်းလဵင်းၸဝ်ႈၵဝ်ႇသေ လူႇတၢၼ်း ၵေႃႈမီး။ ၵမ်ႈၽွင်ႈၵေႃႈ သမ်ႉလႆႈတၵ်းတူၼ်းၼူၼ်းသူင်ႇပိူၼ်ႈႁေၵေႃႈမီး။ ပိူၼ်ႈဝႃႈ ၵၢၼ်လူႇမီးယူႇ သီႇပိူင်သီႇမဵဝ်းဢႃႈၼႃႇ။ ၵမ်ႈၽွင်ႈၵေႃႈ ဢဝ်ၶူဝ်းလူႇၶူဝ်းတၢၼ်း တႃႇတဝ်ႈၵဝ်ႇ ဢမ်ႇမွၵ်ႇဢမ်ႇၵၢဝ်ႇဢမ်ႇလၢတ်ႈၽႂ် ၸိူဝ်းၼၼ်ႉၵေႃႈမီး။ ၵမ်ႈၽွင်ႈသမ်ႉ တၵ်းတူၼ်းၼူၼ်းသူင်ႇပိူၼ်ႈႁေ လူႇလူႇတၢၼ်းတၢၼ်းႁေၵေႃႈမီး။ ၵမ်ႈၽွင်ႈသမ်ႉ လူႇၵေႃႈလူႇ လၢတ်ႈၵေႃႈလၢတ်ႈပိူၼ်ႈ ၵမ်ႈၽွင်ႈၵေႃႈ ဢမ်ႇတူႇလၢႆလၢႆ ဢမ်ႇလၢတ်ႈပိူၼ်ႈၼႆၵေႃႈမီးဝႃႈ။ ၵူၼ်းႁဝ်းၼႆႉၼႃႇ မီးယူႇသီႇပိူင်သီႇမဵဝ်း။ ႁဵတ်းၼၼ်ယဝ်ႉ တၵႃႇတင်းလွင်ႈ ၵမ်ႈၽွင်ႈၼႆႉၵေႃႈ ဢဝ်ၶူဝ်းၶွင်ၶူဝ်းလဵင်းၸဝ်ႈၵဝ်ႇသေ လူႇတၢၼ်း ဢမ်ႇၸႂ်ႉတိုၵ်းသူၼ်းပိူၼ်ႈသေ လူႇတၢၼ်း။ ပုၵ်ႉၵူဝ်ႇၵေႃႉၼၼ်ႉ သမ်ႉပဵၼ်ႁိုဝ် ၽဝၸရိူဝ်ႇပၢၼ်ၼၼ်ႉၵေႃႈ မၢၵ်ႈမီးလီပဵၼ် ၶႂ်ႈယဵၼ်သိူဝ်းသႃႇ ဢုၵ်ႉၸႃႇလိူဝ်ၵိၼ်လိူဝ်ၸႂ်ႉ ၵူၺ်းၼႃႇဝႃႈ ဢမ်ႇမီးလုၵ်ႈၼွင်ႉတပႄး ဢမ်ႇမီးလုၵ်ႈလၢင်းၵၢင်တဝ်ႈ ဢၵျူဝ်းဢရမ်ႇ ဢၼ်ဝႃႈၼၼ်ႉ ဢမ်ႇမီးဝႃႈ။ ၵမ်ႈၽွင်ႈသမ်ႉ ဢဝ်ၶူဝ်းလဵင်းၸဝ်ႈၵဝ်ႇ လူႇတၢၼ်းၵူၺ်း လူႇတၢၼ်း ၵမ်ႈၽွင်ႈၼႆႉ ဢမ်ႇဢဝ်ၶူဝ်းၶွင်ၶူဝ်းလဵင်း လူႇတၢၼ်းၼႃႇ သမ်ႉၵူၺ်းသေႃႇသူၼ်းပိူၼ်ႈလၢႆလၢႆ။ လႄႈ ၽူႈၼႆႉသမ်ႉ ပဵၼ်ၸိုဝ်ႈ ၽဝၸရိူဝ်ႇပၢၼ်လႂ်ၵေႃႈ မီးပရိသတ်ႈ လုၵ်ႈၼွင်ႉတပႄး ၼမ်ယူႇသေတႃႉ ၵူၺ်းၼႃႇ မီးဢုၵ်ႉၸႃႇ ပဵၼ်တီႈၶူဝ်းၶွင်ငိုၼ်းၶမ်းၼႆႉ။ ၵမ်ႈၽွင်ႈသမ်ႉ ၶူဝ်းလဵင်းၸဝ်ႈၵဝ်ႇၵေႃႈ ဢမ်ႇလူႇဢမ်ႇတၢၼ်း တီႈပိူၼ်ႈၵေႃႈသမ်ႉ ဢမ်ႇတဵၵ်းသူၼ်းၼူၼ်းသေႃႇသင်။ ၸိူဝ်းၼႆႉ ပိူၼ်ႈၼႆႉၸိုင် ၵိူတ်ႇမႃး ၽဝၸရိူဝ်ႇပၢၼ်လႂ်ၵေႃႈ ဢမ်ႇမၢၵ်ႈမီးလီပဵၼ် ၵိုၼ်းယဵၼ်သိူဝ်းသႃႇ ပိူၼ်ႈဢမ်ႇၵႃး လုၵ်ႈၼွင်ႉတပႄး လုၵ်ႈလၢင်းၵၢင်တဝ်ႈ ဢၵျူဝ်းဢရမ်ႇၵေႃႈ ဢမ်ႇမီးမိူၼ်ပိူၼ်ႈ။ ၵမ်ႈၽွင်ႈသမ်ႉ တူဝ်ၵဝ်ႇၵေႃႈ လူႇတၢၼ်း တီႈပိူၼ်ႈတင်းလၢႆၵေႃႈ တဵၵ်းတူၼ်းၼူၼ်းသေႃႇသေ လူႇလူႇတၢၼ်းတၢၼ်း ႁဵတ်းသၢင်ႈၵုသူဝ်ႇတၢင်းလီၸွမ်းၼၼ်ႉ ပုၵ်ႉၵူဝ်ႇၸိူဝ်းၼႆႉသမ်ႉ တေပဵၼ်ႁိုဝ်မႃး ပိူၼ်ႈၼႆႉၸိုင် တၢႆၵႂႃႇၸၢတ်ႈၼႃႈၵေႃႈ ပဵၼ်သိူဝ်းသႃႇ မီးပၵ်းမီးဢုၵ်ႉၸႃႇငိုၼ်းၶမ်း လုၵ်ႈၼွင်ႉတပႄး လုၵ်ႈလၢင်းၵၢင်တဝ်ႈၵေႃႈ လိူင်ႇလႃးၵျႃႉၸႂ် ၵႂႃႇတၢင်းလႂ် ပႃးတၢင်းလႂ်ၵေႃႈ ႁဵတ်းႁႂ်ႈပိူၼ်ႈယူႇသေၼပ်ႉယမ် မူႇပဵၼ်ပၢင်ၼႃႇ။ တၵႃႇၶဝ်ယၢမ်ႈႁႃၼုမ်ႇၸိူဝ်းၼႆႉ ၸိူဝ်းၼႆႉၼႃႇ။ ၵမ်ႈၽွင်ႈၵေႃႈ မီးပီႈၼွင်ႉ ပူႇတဵမ်ဝၢၼ်ႈတဵမ်မိူင်း ၵႂႃႇတၢင်းလႂ်ၵေႃႈ တႆးၵေႃႉတႆးသေႇ၊ ၵမ်ႈၽွင်ႈၵေႃႈ မီးလုၵ်ႈၼွင်ႉတပႄး ဢၼ်ပဵၼ်မိုၼ်ႇပဵၼ်သႅၼ် ပဵၼ်ပၢၵ်ႇပဵၼ်ႁဵင်ၵေႃႈမီးလူး၊ ၵမ်ႈၽွင်ႈၵေႃႈ ဢမ်ႇမီးသင်မိူၼ်ပိူၼ်ႈ။ ဢၼ်ၼႆႉ ငဝ်းႁၢၵ်ႈမၼ်းမႃးတီႈလႂ်မႃး၊ မိူဝ်ႈႁဝ်းႁဵတ်းသၢင်ႈၵုသူဝ်ႇတၢင်းလီဝႃႈ ပေႃးႁဝ်းတူၺ်းၼင်ႇ ၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵတ်ႉသပ တီႈလႆႈလူႇလႆႈတၢၼ်းၼႆႉၼႃႇ၊ ၵၢပ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ တီႈတၵႃႇၶုၼ်ၼၢင်းယိင်းၸၢႆးတင်းလၢႆၶဝ် လႆႈလူႇလႆႈတၢၼ်း ရႁၢၼ်းသင်ႇၶႃႇ 20,000 ၸဝ်ႈ 20,000 ပႃး ၽြႃးပဵၼ်ၸဝ်ႈႁေႃးၼႄ တင်း ၵၢၼ်လူႇၵၢၼ်တၢၼ်း ၽွၼ်းလီၵၢၼ်လူႇၵၢၼ်တၢၼ်း ၸိူင်ႉၼၼ်ယဝ်ႉ။ ႁဵတ်းၼၼ်သေလႄႈ ပုၼ်ႈမီးၵူၼ်းၸၢႆးၵေႃႉၼိုင်ႈ လႆႈမီးၵူၼ်းၸၢႆးၵေႃႉၼိုင်ႈ လႆႈထွမ်ႇလႆႈငိၼ်း လိၼ်းထမ်းၵႂၢမ်းသွၼ်ပုတ်ႉထ ၶရၢမ်းၽြႃးပဵၼ်ၸဝ်ႈ တူၺ်းၽြႃးပဵၼ်ၸဝ်ႈႁေႃးဝႆႉဝႃႈ ပုၵ်ႉၵူဝ်ႇၵူၼ်းႁဝ်း ၼႂ်းမိူဝ်ႈႁဝ်းလူႇႁဝ်းတၢၼ်းၼၼ်ႉ ပုၵ်ႉၵူဝ်ႇၵမ်ႈၽွင်ႈၵေႃႈမိူၼ်ၵၼ်။ ပေႃးႁဝ်းလႆႈတဵၵ်းတူၼ်းသူၼ်းသေႃး ပိူၼ်ႈႁႂ်ႈလူႇလူႇတၢၼ်းတၢၼ်း တူဝ်ၵဝ်ႇၵေႃႈလူႇလူႇတၢၼ်းတၢၼ်း ပေႃးၼႆၸိုင် ႁဝ်းၵိူတ်ႇမႃး ၸၢတ်ႈလႂ်ပၢၼ်လႂ်ၵေႃႈ ပဵၼ်ၵူၼ်းမီးငိုၼ်းမီးၶမ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လႆႈၵဵပ်းဝႆႉ မၼ်းၵေႃႈမီးၼွင်ႉၼွင်ႉတပႄး ဢၢႆႈၶႂ်ႈဢရၢမ်ႇ လုၵ်ႈလၢင်းၵၢင်တဝ်ႈ လိူဝ်လႃးၵႄႈၸႂ် မိူၼ်ၼင်ႇၶဝ်ၶႂ်ႈလႆႈ ၼႆၼႆႉ ၼႆၼၼ်ႉၵေႃႈ ၵမ်ႈၽွင်ႈၵေႃႈ တဵၵ်းတူၼ်းၼူၼ်းသေႃး ပိူၼ်ႈလၢႆလၢႆ တူဝ်ၵဝ်ႇသမ်ႉလူႇတၢၼ်း တေဝႃႈမီးလုၵ်ႈၼွင်ႉတပႄးၼမ်ယူႇ တူဝ်ၵဝ်ႇသမ်ႉမီးငိုၼ်းမီးၶမ်းၵေႃႈပဵၼ်လႆႈ။ ၵမ်ႈၽွင်ႈ တႃႇပိူၼ်ႈၵေႃႈ တဵၵ်းတူၼ်းၼူၼ်းသေႃး တႃႇတူဝ်ၵဝ်ႇၵေႃႈလူႇတၢၼ်း ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၵေႃႈ ၸိူဝ်းၼၼ်ႉ သမ်ႉပဵၼ်ၵူၼ်းတီႈဝႃႈ ဢမ်ႇမီးသင် ၵူၼ်းႁူႉၸၵ်းမၵ်းတီႈ ၵူၼ်းႁူႉၸၵ်းတႆးၵေႃႉတႆးသေႇၵေႃႈ ဢမ်ႇမီးမိူၼ်ပိူၼ်ႈ ၸိူဝ်းၼႆႉၵေႃႈ ၸၢင်ႈမီးလႆႈ ၵမ်ႈ တၢၼ်းတၢၼ်း တႃႇပိူၼ်ႈၵေႃႈ တဵၵ်းတူၼ်းၼူၼ်းသေႃး ၸိူဝ်းၼႆႉ ပေႃးၵိူတ်ႇမႃးၵေႃႈ ၸၢင်ႈပဵၼ်ၵူၼ်းမီးငိုၼ်းမီးၶမ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်း လုၵ်ႈၼွင်ႉတပႄးၵေႃႈ လိူင်ႇလႃးၵျႃႉၸႂ် ၸိူဝ်းၼႆႉၸႃႉၵႃႈ။ ပေႃးဝႃႈ ၸၢႆးဢွၼ်ႇၵေႃႉၼိုင်ႈၼၼ်ႉ လႆႈထွမ်ႇလႆႈငိၼ်းၸိူင်ႉၼၼ်သေယဝ်ႉၼႆ မၼ်းၵေႃႈ ၸင်ႇမႃးဝူၼ်ႉၼႂ်းၸႂ်မၼ်းဝႃႈ မိူဝ်ႈၽြႃးပဵၼ်ၸဝ်ႈမႃးၸီႉၼႄ သဵၼ်ႈတၢင်းၵၢၼ်လီၵေႃႈ မူႇၵုသူဝ်ႇၸိူဝ်းၼၼ်ႉၼႆ မၼ်းၵေႃႈ ၸင်ႇႁွမ်မိုဝ်းတီႈ ယုၵ်ႉတၢင်ႇၶိမ်းမွမ်ႇ သူမ်ႁူဝ်ၵူမ်ႈတူဝ်ယူႇသေၼႆႉ ဢူဝ်း ပုတ်ႉထၽြႃးပဵၼ်ၸဝ်ႈၶႃႈ ဝၼ်းမိူဝ်ႈၽုၵ်ႈမႃး ၶႃႈတၵႃႇ ၽိတ်ႈပၢင်းဢဝ် ပုတ်ႉထၽြႃးပဵၼ်ၸဝ်ႈ ႁူမ်ႈၶဝ်လုၵ်ႈၼွင်ႉတပႄးတင်းလၢႆသေ ၵျႃႉၶဝ် ၼႂ်းဝၢၼ်ႈၼႂ်းမိူင်း ၼႂ်းမိူင်းဝဵင်းပႃႇရႃႇၼသီႇ ၶႃႈႁဝ်းၶဝ် တီႈလူႇတီႈတၢၼ်း တီႈႁပ်ႉဢဝ်ၵုသူဝ်ႇတၢင်းလီ မိူဝ်းႁပ်ႉဢဝ်ၵုသူဝ်ႇတၢင်းလီ ၶႃႈႁဝ်းၶဝ်သေၵမ်းၶႃႈ။ ႁဝ်းၶႃႈ တၵႃႇၵူၼ်းဝၢၼ်ႈၵူၼ်းမိူင်း ၼမ်ၽိတ်ႈပၢင်း ၼႆၼေႃႈ။ ၵူၼ်းၸၢႆးမီးပိၺ်ႇၺႃႇၵေႃႉၼိုင်ႈၼႃႇ ပေႃးဝႃႈမၼ်းလႆႈႁပ်ႉဢဝ် ၶေႃႈမဵတ်ႉတႃႇ ပုတ်ႉထၽြႃးပဵၼ်ၸဝ်ႈ လီ လႆႈ ၼႆ ပေႃးဝႃႈၸိူင်ႉၼၼ်ယဝ်ႉၼႆၵေႃႈ ၸၢႆးဢွၼ်ႇၼၼ်ႉၵေႃႈ ၸင်ႇၶတ်းၸႂ်သႂ်ႇႁႅင်းသေ ပွၵ်ႈဝၢႆႇပႆၶိုၼ်းမိူဝ်း တီႈႁိူၼ်းတီႈယေးသေ မိူဝ်းတဵၵ်းတူၼ်းၼူၼ်းသေႃး တၵ်ႉၵၢတ်ႇ ၼႂ်းဝၢၼ်ႈၼႂ်းသူၼ်ၼၼ်ႉၼႃႇ ယိင်းၸၢႆးတင်းလၢႆ ၸမ်ၵႆ ၶဵမ်ၽၢၼ်ႇသေမီးၼၼ်ႉ မိူဝ်းတဵၵ်းတူၼ်းၼူၼ်းသေႃးဝႃႈ ၶႃႈၶႂ်ႈလူႇၶႂ်ႈတၢၼ်းၶႃႈ မိူဝ်ႈၽုၵ်ႈၼႆႉ ၶႃႈလႆႈၽိတ်ႈပၢင်းဝႆႉ ၽြႃးပဵၼ်ၸဝ်ႈလႄႈ တင်းသင်ႇၶႃႇၶဝ်ၸဝ်ႈ 20,000 ၸဝ်ႈ 20,000 ပႃးယဝ်ႉ တီႈၶဝ်ႈဝၢၼ်ႈၶဝ်ႈဝဵင်းမႃး ပေႃႈသထေး မႄႈသထေး ပေႃႈပႃႈၼႃႉဢႃႁဝ်းၶဝ် ႁိူၼ်းၼၼ်ႉ တေႁပ်ႉဢဝ်လၢႆၵေႃႉ တေဢဝ်လၢႆၵေႃႉၼႆ မၼ်းၵေႃႈ မိူဝ်းတဵၵ်းတူၼ်းၼူၼ်းသေႃး မိူဝ်းမွၵ်ႇမိူဝ်းၵၢဝ်ႇတီႈပိူၼ်ႈၸိူင်ႉၼၼ် ႁိုဝ်ပဵၼ်သထေးၵေႃႈ ၵမ်ႈဢဝ်ပဵၼ် 10 ပဵၼ် 20 ၵမ်ႈၽွင်ႈၵေႃႈ ဢဝ်ပဵၼ်ႁဵင်သွင်ႁဵင်ၵေႃႈမီး ၵမ်ႈၽွင်ႈၵေႃႈ ဢဝ် ပႃးသွင်ပႃးၵေႃႈမီး တၢမ်ၸေႇတၼႃႇ ၽႂ်ၸေႇတၼႃႇမၼ်းၼၼ်ႉၵႃႈ ႁဵတ်းၼၼ်သေယဝ်ႉ ၼႂ်းမိူင်းပႃႇရႃႇၼသီႇၼၼ်ႉ သမ်ႉမီးၵူၼ်းၽၢၼ်ၶၼ်ၸႂ်ၵေႃႉၼိုင်ႈဝႃႈ ႁႃၵိၼ်ၸၢင်ႈၵိၼ်ငႃး ပေႃႈၶုၼ်ၽူဝ်ၼၢင်းမေး ၵမ်ႈၽွင်ႈၵေႃႈ ႁႃမၢၵ်ႇမႆႉမၢၵ်ႇတွၵ်ႇမႃးၶၢႆ ႁႃၶီႁႃၽိုၼ်း ႁႃမွၵ်ႇတင်းလၢႆမႃးၶၢႆ ၵမ်ႈၽွင်ႈ ႁႃၵိၼ်ၸၢင်ႈၵိၼ်ငႃး တမ်းၶဝ်ႈပိူၼ်ႈ ထဵဝ်ၶီႈဝူဝ်း ထူဝ်းၶီႈမႃးပိူၼ်ႈ လၢႆဢၼ်လၢႆမဵဝ်း တုၵ်ႉၶတႃႇၽူဝ်မေးၼၼ်ႉၼႃႇ။ ႁဵတ်းၼၼ်ယဝ်ႉ ၵူၼ်းတီႈဢဝ်သလၢင်း သဵၼ်ႈမၢႆသလၢင်းၼၼ်ႉ မိူဝ်းမွၵ်ႇမိူဝ်းၵၢဝ်ႇပိူၼ်ႈဝႃႈ ဢၢႆႈတုၵ်ႉၶတႃႇ ၵိူဝ်ၽူဝ်မေး ၵူပ်ႉ မိူဝ်ႈၽုၵ်ႈမႃး ၽြႃးပဵၼ်ၸဝ်ႈ ႁူမ်ႈၶဝ်ႈသင်ႇၶႃႇယၢၼ်း ၶဝ်ၸဝ်ႈ တေၶဝ်ႈဝၢၼ်ႈၶဝ်ႈမိူင်းႁဝ်းမႃး ၶိူဝ်းၼႆႉၵေႃႈဝႃႈ တုၵ်ႉၶၶၢၼ်ၸႂ်ၼႃႇလႃႇ ၸၢတ်ႈၵွၼ်ႇ ၶိုၼ်းလႆႈလူႇလႆႈတၢၼ်းဝႆႉလူး ပုပ်ႉပေႇၸ ၵတပုၺ်ႇၺတႃႇ သေႁွင်ႉ ဢၵျွင်းမၼ်းၼင်ႇ ၶိုၼ်းလႆႈလူႇလႆႈတၢၼ်းသင်ဝႆႉ သင်ဝႃႈ ၸၢတ်ႈၼႆႉ ၶိုၼ်းၵေႃႈလႆႈမႃး တုၵ်ႉၶၶၢၼ်ၸႂ်ယူႇၸိူင်ႉၼႆၼႆႉ ၶိုၼ်းၵေႃႈလူဝ်ႇလႆႈၶတ်းၸႂ် လူႇလူႇတၢၼ်းတၢၼ်းၸိူင်ႉပိူၼ်ႈၼေႃႈ။ ႁဵတ်းၼၼ်သေယဝ်ႉ ၵမ်းၼႆႉ ၸၢႆးတုၵ်ႉၶတႃႇၶႃ ၽူဝ်မေးၸင်ႇဝႃႈ ဢႃႈ လူဝ်ႇတေၶႂ်ႈလူႇၶႂ်ႈတၢၼ်းၼေႃႈၶႃႈ ႁႃးၵေႃႈသမ်ႉမီးၵိၼ်မီးလူႇ တႃႇၵိၼ်ႁႃး တင်းၶၢၼ်ၸႂ်ၶႃႈၼႃႇ ၼႆဝႃႈ။ ၸင်ႇၵၢဝ်ႇလႄႈ လူႇလူႇတၢၼ်းတၢၼ်း ၵၢၼ်လူႇၵၢၼ်တၢၼ်းၼႆႉ ၶႂ်ႈလူႇၶႂ်ႈတၢၼ်းၼေႃႈၶႃႈ။ ၵမ်းၼႆႉ ၵူၼ်းႁဝ်း သဵၼ်ႈမၢႆသလၢင်းၼၼ်ႉ တၢင်ႇဝႃႈ ဢႃႈ ၵႂၢမ်းတႆးႁဝ်းၵေႃႈ မီးဢလူဝ်ႇ ဢမ်ႇလူဝ်ႇ ဢမ်ႇမီး ဢမ်ႇမီး ဢမ်ႇလူဝ်ႇၼႆၼႃႇ။ ပေႃးဢမ်ႇလူဝ်ႇ ၸၢင်ႈႁိုဝ်မီး၊ ပေႃးဢမ်ႇမီး ႁဝ်းဢမ်ႇၸၢင်ႈႁိုဝ်လူဝ်ႇ။ ပေႃးဢမ်ႇႁဵတ်းဢမ်ႇႁၢတ်ႇ ပေႃးၶတ်းၸႂ် ဢေႇၵေႃႈၼမ် ၼမ်ၵေႃႈဢေႇ။ ၵွပ်ႈပိူဝ်ႈဝႃႈ ၶိုၼ်းလႆႈလူႇလႆႈတၢၼ်းမႃးလူး လႆႈဝႃႈ ၸၢင်ႈလႆႈမၢၵ်ႈလႆႈမီးၼၼ်ႉ။ ပေႃးပဵၼ်ၸိူင်ႉၼၼ်ၼေႃႈ ၶိုၼ်းလႆႈႁပ်ႉလႆႈဢဝ်ၵႃႈသင်ႇၵၢၼ်ႇႁေပႃးၵွႆး ပဵၼ်လႆႈၸွမ်း 10 ပဵၼ် 20 30 ၸိူင်ႉပိူၼ်ႈၵေႃႈၼႆႉ ပႆႇၸႂ်ႈလႄႈ ၶိုၼ်းၽၢၼ် ၶိုၼ်းသမ်ႉလႆႈလူႇလႆႈတၢၼ်းသင်ဝႆႉ ၸၢတ်ႈၼႆႉ ၶိုၼ်းပဵၼ်ၼႆၸၢတ်ႈၼႃႈ ၶိုၼ်းႁၢမ်းၸေးၼႃႇ လိူဝ်ၼႆႉလၢႆပုၼ်ႈ 10 ပုၼ်ႈ 20 ပုၼ်ႈ။ မိူဝ်ႈလဵဝ် ၶိုၼ်းၵေႃႈယင်းၼုမ်ႇယင်းၵမ်ႇယူႇ ဢဵၼ်ၶႅင်ႁႅင်းၶိုင်ယူႇ ပေႃးၶတ်းၸႂ်ႁဵတ်းႁႃမၼ်းတိုၼ်းလႆႈ။ ပေႃးပဵၼ်တၢၼ်ႇၼၼ်ႉတႄႉၵေႃႈ ႁႃၶေႃႈႁပ်ႉတႃႇပၢင်ၶႃႈ ပေႃးၼၼ်ၵေႃႈ သႂ်ႇသလၢင်းပၼ်ႁႃၶႃႈ ၼႆၼႆႉ ၵူၼ်းၵဵပ်းသဵၼ်ႈမၢႆသလၢင်းၼၼ်ႉၵေႃႈ ပဵၼ်ၵေႃႈ တေဢဝ်ပႆပႃးပၼ်ၶိုၼ်းၵႃႈ တၵ်ႉၵႃႇပၢင် ပေႃးၼၼ်ၵေႃႈ မိူဝ်ႈၽုၵ်ႈၵေႃႈ ၶိုၼ်းၵေႃႈတေမႃး တီႈၵျွင်းၼႆႉ ပေႃးၶၢဝ်းယၢမ်းၼႆႉ ၶၢဝ်းယၢမ်းၼႆႉ ၼႆၵေႃႈ ႁဵတ်းၼၼ်သေၵေႃႈ ၵူၼ်းတီႈဢဝ်သဵၼ်ႈမၢႆသလၢင်းၼၼ်ႉဝႃႈ ပဵၼ်သင် ဢၢႆႈတုၵ်ႉၵတႃႇၶႃႈ ဢဝ်ၵေႃႉ ဢဝ်ပၢင်ၵေႃႈ ၼႆၼႃႇ။ ပိူၼ်ႈဝႃႈမၼ်း ၵူၼ်းတီႈတႅမ်ႈမၢႆသလၢင်းၼၼ်ႉ သမ်ႉဝႃႈ သင်ႇၶၢၼ်ႇပၢင်ၵေႃႈ ပဵၼ်သင် တွင်းဢဝ်ၵေႃႈလႆႈ ၼႆၼႆၵေႃႈ မိူဝ်ႈၼႆႉ သင်ႇၶႃႇယင်းၵိုတ်းၸႂ် ႁဵတ်းၼၼ်ၼေႃႈ ၸဝ်ႈႁွင်ႉသေႃးၼေႃႈ ဝႃႈၼႂ်းဝဵင်းႁေ ၵေႃႈမႃးဢဝ် 10 ၵေႃႈမႃးဢဝ် 20 ၵမ်ႈၽွင်ႈၵေႃႈမႃးဢဝ် 100 ၵမ်ႈၽွင်ႈမႃးဢဝ် 1000 ၸိူဝ်းပဵၼ်သထေးလဝ်ႈပၢၼ်ႇ ၵူၼ်းမီးတင်းလၢႆ ၸိူဝ်းၼၼ်ႉၵေႃႈ ဢဝ်ၵႂႃႇႁင်းၽႂ်မၼ်း။ ဢူဝ်ႈ မၼ်းၵေႃႈသဵင်ႈမူတ်း မူတ်းသဵင်ႈတႄႉ ၵမ်းၼႆႉ တႃႇဢၢႆႈတုၵ်ႉၵတႃႇ တီႈလၢတ်ႈဝႆႉပႃးၼၼ်ႉ ပေႃးဝႃႈၵူၼ်းႁၢမ်းထၢင်ႇ ဢဝ်လူင်လိုမ်းပႅတ်ႈ ဢမ်ႇတၼ်းၶူပ်းၸႂ်လႆႈ။ ႁဵတ်းၸိူင်ႉၼၼ်သေ ပေႃးဝႃႈ ဢၢႆႈတုၵ်ႉၵတႃႇၶႃႈ ၽူဝ်မေးၵေႃႈ ပေႃးဝႃႈလႆႈႁူႉဝႃႈ လႆႈတႃႇတေၵပ်းသွၼ် ၼိုင်ႈ လႆႈႁပ်ႉဢဝ်ပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈၼၼ်ႉ ပိူဝ်ႈၼႆၶႃႈၵေႃႈ ၸင်ႇမၼ်းမိူဝ်ႈၼႆႉၵေႃႈ ဢွၼ်ၶတ်းၸႂ်ၸႂ်ႁႅင်း လၢတ်ႈၼႄမေးဝႃႈ ႁႃးတေလႆႈလူႇလႆႈတၢၼ်း ယႃႇႁၢၼ်းသင်ႇၶႃႇပႃးၼိုင်ႈဝႃႈသူ ႁႃးဢွၼ်ၵၼ်ၵႂႃႇႁႃၵိၼ်ၸၢင်ႈၵိၼ်ငႃးပိူၼ်ႈ ႁဝ်းၵႂႃႇတီႈၵႂႃႇ ႁႃၵိၼ်ၸၢင်ႈၵိၼ်ငႃးႁိူၼ်း မႄႈလဵင်ႉသထေး တၢင်းႁူဝ်ဝဵင်းၼႆႉၵႃႈ သူၵေႃႈၵႂႃႇႁႃၵိၼ်ၸၢင်ႈၵိၼ်ငႃး တင်းမႄႈလဵင်ႉသထေး တၢင်းႁၢင်ဝဵင်းပုၼ်ႉ ႁဝ်းၵႂႃႇၵေႃႉတီႈၵေႃႉတၢင်းဢႃႈ လၢတ်ႈၵၼ်ၵႂႃႇႁင်းပၢင်ဝၼ်း ၽူဝ်ၼၼ်ႉၵေႃႈ ၵၼ်ၵႂႃႇတီႈ တင်းမႄႈလဵင်ႉသထေး တၢင်းႁူဝ်ဝဵင်းပုၼ်ႉ ၵႂႃႇၵိၼ်ၸၢင်ႈၽႃႇၽိုၼ်းပိူၼ်ႈဝႃႈၼႃႇ ဢဝ်မူတ်းဢႃႈ ပေႃးပိူၼ်ႈၸၢင်ႈၼႆ ဢမ်ႇပႆႇႁၢင်ႈ မၼ်းၵေႃႈၵႂႃႇၺႃးႁိူၼ်းမႄႈလဵင်ႉသထေး ပိူၼ်ႈဝႃႈၸၢင်ႈၽႃႇၽိုၼ်း မၼ်းၵေႃႈမႃးၽႃႇၽိုၼ်းၽႃႇသင်ၼႆ ဢူဝ်ႈ ၶတ်းၸႂ်ႁၢင်ႈၵျေႃႇ ႁၢင်ႈမူၼ်ႈႁၢင်ႈသိူဝ်းဝႃႈ ႁဵတ်းၵႂၢမ်းသွမ်းႁေ ၽႃႇၽိုၼ်းၵေႃႈၽႃႇ လႆႈၶႂ်ႈယွႆႉၵေႃႈ ဢမ်ႇတၼ်းၶူပ်းၸႂ်လႆႈဢႃႈ ယွၼ်ႉပိူဝ်ႈဝႃႈ ဢႃႇယုင်ႇၸႂ်ၸပ်း မၼ်းဝႃႈ ၵေႃႈတေလႆႈလူႇလႆႈတၢၼ်း ယႃႇႁၢၼ်းသင်ႇၶႃႇမိူဝ်ႈၽုၵ်ႈ ၵေႃႈတေဢဝ် ၵႃႈဢဵၼ်ၵႃႈႁႅင်းၵေႃႈၼႆႉ ဢဝ်မိူဝ်းလူႇမိူဝ်းတၢၼ်း ႁဵတ်းသၢင်ႈၵုသူဝ်ႇတၢင်းလီ ၵေႃႈတေလႆႈပူၼ်ႉၸၢတ်ႈတုၵ်ႉၶၶၢၼ်ၸႂ်ၼႆ ၵေႃႈမွင်းမွင်းဝႃႈ ၶႂ်ႈလူႇၶႂ်ႈတၢၼ်းၼႃႇ ၸူမ်းသိူဝ်းၼႃႇဝႃႈၼႃႇ။ ၼႆႉ မိူဝ်ႈႁဝ်းၸူမ်းသိူဝ်း ႁဝ်းတေလူႇတေတၢၼ်းၼႆႉ ႁဝ်းၵေႃႈႁွင်ႉဝႃႈ ပုပ်ႉပၸေႇတၼႃႇ။ ႁဝ်းယိၼ်းၸူမ်းယိၼ်းသိူဝ်းလူး မၼ်းၵေႃႈႁဵတ်းၵၢၼ်ၵေႃႈ ႁဵတ်းလႆႈၵၢင်ဝၼ်းတူၵ်းမႃးလႄႈ ဢမ်ႇတၼ်းႁူႉဝႃႈၼႃႇ။ တႄႉဝႃႈ မၼ်းၸူမ်းသိူဝ်းဝႃႈ ပေႃးဝႃႈ ၽႃႇၽိုၼ်းသင် သင်ယွမ်းၵႃႈ ႁွပ်ႇမိူဝ်းၶပ်ႉပၼ် ၼၢႆးသထေး လီလီငၢမ်းငၢမ်း ပတ်းပတ်းၽဵဝ်ႈၽဵဝ်ႈပၼ်ႁေ ၼၢႆးသထေးၼၼ်ႉ ၸင်ႇဝႃႈ ဢၢႆႈတုၵ်ႉၵတႃႇၼႆႉ ၵူႈပွၵ်ႈမႃးႁဵတ်းၵၢၼ်ႁဝ်း ဢမ်ႇတွၼ်ႈႁဵတ်းမိူဝ်ႈၼႆႉမိူဝ်ႈၼႆႉ ႁၢင်ႈလၢၵ်ႇလၢၵ်ႇလၢႆးလၢႆး ထူးသၢၼ်းတႄႉၼႆႉ ၵေႃႈတေထၢမ်မၼ်းတူၺ်းလူးၼႆဝႃႈ။ ၼၢႆးသထေးၼၼ်ႉ တႃႇထၢမ်မႃးဝႃႈ ဢၢႆႈတုၵ်ႉၵတႃႇ မႂ်းႁဵတ်းသင် မိူဝ်ႈၼႆႉ မႂ်းလူႇလူႇတၢၼ်းတၢၼ်း မႂ်းမႃးႁဵတ်းၵၢၼ်ၵၼ်ၼႆႉ ႁဵတ်းသင် မႂ်းႁဵတ်းတႄႉႁဵတ်းဝႃႈ ႁၢင်ႈၵျူဝ်ႇၵျူဝ်ႇ ႁၢင်ႈသိူဝ်းၼႃႇ မႂ်းမီးဢၵျွင်းလွင်ႈတၢင်းသင်ႁိုဝ်ၼႆဝႃႈ။ မၼ်းၸင်ႇလၢတ်ႈၼႄၼၢႆးသထေးဝႃႈ ဢူဝ်ႈ မႄႈလဵင်ႉသထေးႁဝ်းၶႃႈ ဝႃႈမိူဝ်ႈၽုၵ်ႈမႃးၼႆႉ ၶႃႈလႆႈႁပ်ႉဢဝ်ပုၼ်ႈၽွၼ်း တႃႇတေၵပ်းသွမ်းသင်ႇၶႃႇ ၸဝ်ႈရႁၢၼ်းပႃးၼိူဝ်ၼႆႉ ၵွပ်ႈပိူဝ်ႈၼၼ်လႄႈ ၵႃႈဢဵၼ်ၵႃႈႁႅင်းၶႃႈ တီႈၶႃႈႁဵတ်းႁႃလႆႈမႃး မိူဝ်ႈၼႆႉ ၶႃႈတေဢဝ်မိူဝ်းၵပ်း မိူဝ်းလူႇမိူဝ်းတၢၼ်း ႁဵတ်းသၢင်ႈၵုသူဝ်ႇတၢင်းလီၶႃႈ။ ၶႃႈယိၼ်းၸူမ်းယိၼ်းသိူဝ်းၼႃႇၼႆႉ။ ၼၢႆးသထေးၵေႃႈ ပေႃးဝႃႈၵႃႈႁႅင်းမၼ်းတႄႉ ဢဝ်ၶဝ်ႈသၢၼ်ပၼ်မၼ်း ပိူၼ်ႈဝႃႈ ၵွၵ်းမၢၵ်ႇမူႉၼႆႉၼႃႇ ၵွၵ်းမၢၵ်ႇမူႉမၼ်း တၢၼ်ႇၵႃႈႁိုဝ်ၼႆႉ တိုၼ်းတၢၼ်ႇဝၢၼ်ႇယိုဝ်းယူႇၼႃႇ။ ၵႃႈႁႅင်းမၼ်းၼႆႉ မိူဝ်ႈၵူႈပွၵ်ႈ ပိူၼ်ႈႁဵတ်းတီႈသၢင်ႈၵၼ် ပေႃးၵႃႈၵႃႈႁိုဝ်တႄႉတႄႉ ဢဝ်ၶဝ်ႈမွၵ်ႇၵွၵ်းမၢၵ်ႇမူႉ ဢဝ်ပၼ်ၸၢႆးတုၵ်ႉၵတႃႇ။ ဢၼ်ၼႆႉပဵၼ်ၵႃႈႁႅင်းမႂ်း လိူဝ်သေၼၼ်ႉ ၵေႃႈတေပၼ်ႁႅင်းၸႂ်မၼ်းၼၼ်ႉလႄႈ ပၼ်ႁႅင်းၸႂ်မႂ်း ႁူမ်ႈလူႇႁူမ်ႈတၢၼ်းၸွမ်းမႂ်း တႃႇသီႇၵွၵ်းမၢၵ်ႇမူဝ်းၼၼ်ႉ ၵေႃႈတေဢဝ်ပၼ်ႁႅင်းၸႂ်မႂ်း တီႈမၼ်းၸူမ်းၸူမ်းသိူဝ်းသိူဝ်းလႄႈ တေႁူမ်ႈလူႇႁူမ်ႈတၢၼ်းၸွမ်းမႂ်းသေတႄႉၵေႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းတေဢဝ်မိူဝ်းလူႇမိူဝ်းတၢၼ်းၼႆလူး ပၼ်မၼ်းထႅင်ႈသီႇၵွၵ်းမၢၵ်ႇမူဝ်း တေၵႃႈႁႅင်းမၼ်းၼႆလႄႈ ၵွၵ်းမၢၵ်ႇမူဝ်းၼႆၼႃႇ။ ၵေႃႈမၼ်းၵေႃႈလႆႈႁႃမိူဝ်းႁႃၵွၵ်းမၢၵ်ႇမူဝ်းၼေႃႈ။ ဢေႃႈလူး မၼ်းၵေႃႈၸူမ်းၸူမ်းသိူဝ်းသိူဝ်း ႁဵတ်းၵၢၼ်ၼႆႉ ယၢမ်ႈလႆႈပွၵ်ႈ မိူဝ်ႈၵူႈပွၵ်ႈၼႆႉ မၼ်းႁဵတ်း တႄႉႁဵတ်းၵၢၼ်ႁဵတ်းငၢၼ်းၼႆႉ ၵေႃႈငၢႆႈငၢႆႈၼေႃႈ မၼ်းၸၢင်ႈၵၼ်ၼႆၼႃႇ။ တႃႇတေလႆႈမႃးၶဝ်ႈၼိုင်ႈၶၵ်ႉၼိုင်ႈပေႇၼိုင်ႈ ၸႂ်ၼိုင်ႈလႂ်ၼႆႉၵေႃႈ တေႁႂ်ႈယၢပ်ႇယဵၼ်းၶဵၼ်ၸႂ်တႄႉတႄႉ။ ႁႄႉ မၼ်းၵေႃႈလႆႈမိူဝ်း ၵေႃႈလႆႈမေးမၼ်းၵေႃႈ ၸဵမ်ၵႂႃႇၵိၼ်ၸၢင်ႈ မေးလဵင်ႉသထဵင်းတၢင်းႁၢင်ဝဵင်းၼၼ်ႉၵေႃႈ ၼၢႆး မေးမၼ်းၵေႃႈ တႃႇမိူဝ်းသၵ်ႉၶူဝ်သၵ်ႉလဵင်းဝႃႈ မိူဝ်းၸဵတ်ႉမိူဝ်းထူ ၸွမ်းဝၢၼ်ႈၸွမ်းသၢင်ႇပိူၼ်ႈ မိူဝ်းၽဵဝ်ႈၶီႈဝူဝ်း ထူဝ်းၶီႈမႃႉ ၽဵဝ်ႈၶီႈဝူဝ်းၶီႈၵႂၢႆးပိူၼ်ႈ ၼၼ်ႉၵေႃႈ ၸူမ်းၸူမ်းသိူဝ်းသိူဝ်း လိူဝ်ၼၼ်ႉၵေႃႈ မိူဝ်းၵိၼ်ၸၢင်ႈတမ်ၶဝ်ႈပိူၼ်ႈထႅင်ႈၵၼ်ဝႃႈၼႃႇ။ တမ်ၶဝ်ႈပိူၼ်ႈၼႆႉ တင်းတမ်ၶဝ်ႈ တင်းႁဵတ်းၵႂၢမ်း ႁင်းၵျေႃႇ ႁင်းမူၼ်ႈ ႁင်းသိူဝ်း ဢၼ်ၼၼ်ႉၵေႃႈၼႃႇ ဢယုင်ႇၸႂ်သပ်းယူႇ တႃႇၼတၢင်းလီၵုသူဝ်ႇ တီႈဝႃႈ တေလႆႈလူႇလႆႈတၢၼ်း ၸူမ်းၼႃႇဝႃႈ ယၢမ်ႈလႆႈလူႇလႆႈတၢၼ်း ႁႂ်ႈပွၵ်ႈ ၸူမ်းသိူဝ်းၼႃႇလႄႈ တင်းတမ်ၶဝ်ႈမူႇ တင်းတမ် တမ် တမ် တၼ်းဢေႃႈ ဢလူဝ်ႇ ၵၢင်ဝၼ်း ပေႃးတၼ်းတူၵ်းမႃးလႄႈ ၵေႃႈဢမ်ႇတၼ်းႁူႉမိူၼ်ၵၼ်ၵေႃႈ ၼၼ်ႉၵေႃႈ မၼ်းၼၢင်းၵေႃႈ ၸူမ်းသိူဝ်း တင်းႁဵတ်းၵၢၼ် တင်းတမ်ၶဝ်ႈ ပေႃႈလဵင်ႉသထေးၵေႃႈ ႁၼ်ၼၼ်ႉ ၼၢင်းဢိူၺ်း ၼၢင်းဢွၼ်ႇဢိူၺ်း မႃးႁဵတ်းၵၢၼ်ႁဵတ်းငၢၼ်းၼႆႉ ႁၢင်ႈၵျေႃႇႁၢင်ႈမူၼ်ႈႁၢင်ႈသိူဝ်း ႁႂ်ႈမီးလၢၵ်ႇလၢႆး ဢၵျွင်းလွင်ႈတၢင်းသိူဝ်းႁိုဝ် ၵေႃႈလႆႈထၢမ်တူၺ်း ၶိင်းသထေး ၸင်ႇထၢမ်မၼ်းတူၺ်း ၼၢင်းႁဵတ်းသင်မိူဝ်ႈၼႆႉ ႁဵတ်းၵၢၼ်ႁၢင်ႈၵျေႃႇႁၢင်ႈမူၼ်ႈႁၢင်ႈသိူဝ်း ပေႃးမီးတၢင်းၶီၸႂ်မႆႈၸႂ်ႁၢင်ႈၼႆ။ ဢေႃႈ ၶႃႈယိၼ်းၸူမ်းယိၼ်းသိူဝ်းၼႃႇ ယွၼ်ႉပိူဝ်ႈဝႃႈ ၶႃႈတေလႆႈလူႇလႆႈတၢၼ်း မိူဝ်ႈၽုၵ်ႈၼႆႉ တေလႆႈၵၢပ်ႈယႃႈ တၢၼ်းယႃႈႁၢၼ်းသင်ႇၶႃႇၸဝ်ႈပႃးၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၵုသူဝ်ႇတၢင်းလီ ၵႃႈဢဵၼ်ၵႃႈႁႅင်း ဢၼ်ၶႃႈႁဵတ်းႁႃလႆႈမႃးၼႆႉ တေလႆႈမႃးၽုၵ်ႇၽင် ႁဵတ်းပႃႇရမီႇ လႆႈလူႇလႆႈတၢၼ်း ၸဝ်ႈယႃႈႁၢၼ်းၶႃႈဢိူဝ်ႈ။ ၸူဝ်ႈၶႃႈၵိူတ်ႇမႃးၼႆႉ ပႆႇလႆႈႁဵတ်းၵုသူဝ်ႇတၢင်းလီ လႆႈလူႇလႆႈတၢၼ်းၼႆႉ ပေႃးဝႃႈၵၼ်လူႇၵၼ်တၢၼ်း တႃႇၵိၼ်ၼႆႉ ယင်းၶၼ်ၸႂ်ၼႆဝႃႈ။ မၼ်းၼၢင်းၵေႃႈလၢတ်ႈၼႄ ပေႃႈသထေး ပေႃႈသထေးၵေႃႈ ယိၼ်းႁူမ်ယိၼ်းၸူမ်း ၸွမ်းမႃး ပုၼ်ႈၼၼ်ႉၵေႃႈ ပုၼ်ႈၼၼ်ႉ မၢၵ်ႇၽိတ်ႉမၢၵ်ႇၶိူဝ် ပဵၼ်ၵိူဝ်ၶိင် ၼမ်ႉမီးၼမ်ႉမၼ်း ၶိူင်ႈၵိရိယႃႇ ဢၼ်ၸိူဝ်းၼၼ်ႉတင်းလၢႆၼႆႉၵေႃႈ တေဢဝ်ၸွႆႈထႅမ်ပၼ်မႃးမိူဝ်းၽွင်ႈ မၼ်းလူဝ်ႇလႆႈႁဵတ်းႁႃ ပုၼ်ႈၼၼ်ႉ ဢဝ်မိူဝ်းၶဝ်ႈလၢႆလၢႆၵေႃႈ ပေႃးမီးၶိူင်ႈၵိရိယႃႇ ၼမ်ႉမၼ်း ၵိူဝ်လၢႆလၢႆမဵဝ်းမႃးၵေႃႈ တေႁႃယၢပ်ႇပဵၼ်ယၢပ်ႇမီးယၢပ်ႇ ၶိင်းသထေးၵေႃႈ ပုၼ်ႈၼၼ်ႉ ၶဝ်ႈၵွၵ်းမၢၵ်ႇမူဝ်းၼႆႉၵေႃႈ ပဵၼ်ၵႃႈဢဵၼ်ၵႃႈႁႅင်းမႂ်းၼႆဝႃႈ။ ၶိူင်ႈၵိရိယႃႇတင်းလၢႆ ၼမ်ႉမီးၼမ်ႉမၼ်း ပဵၼ်ၵိူဝ်လၢႆလၢႆမဵဝ်း ထူဝ်ႇၼဝ်ႈၸိူဝ်းၼႆႉၵေႃႈ တေဢဝ်ၸွႆႈထႅမ်ပၼ် လူႇတၢၼ်းပၼ်မႂ်းမိူဝ်း ၶိင်းသထေးၵေႃႈ သမ်ႉလႆႈ မၼ်းၼၢင်းၵေႃႈ လႆႈၶဝ်ႈၵွၵ်းမၢၵ်ႇမူဝ်း ႁဵမ်ၵႃႈ သမ်ႉလႆႈၶိူင်ႈၵိရိယႃႇ ၶိူင်ႈၽၵ်းတင်းလၢႆလႄႈ မၼ်းမိူဝ်း မၼ်းၵေႃႈ ၼၢင်းၵေႃႈလႆႈၵေႃႈ မိူဝ်းၵေႃႈလႆႈ ၸူမ်းၸူမ်းသိူဝ်းသိူဝ်း ပေႃးမိူဝ်းထိုင်ႁိူၼ်းၵေႃႈ ၶႃႈၽူဝ်မေးမိူဝ်းပွင်းၵၼ် မီးလႆႈႁူၵ်းၵွၵ်းမၢၵ်ႇမူဝ်းၼႃႇလူး ၶဝ်ႈသၢၼ်ၼႃႇ။ ဢၼ်ၼႆႉ ၽူဝ်မၼ်းထၢင်ႇဝႃႈ ႁဝ်းတေၵႂႃႇႁႃၽၵ်းႁႃယိူဝ်ႈၵွၼ်ႇသူ တႃႇတေၵပ်းသွမ်းမိူဝ်ႈၽုၵ်ႈၼႆႉ ႁဝ်းၵေႃႈမီးၽၵ်းမီးသင်ၼႃႇ။ မၼ်းၵေႃႈ လူင်းမိူဝ်းတၢင်းတူင်ႈၼႃးပုၼ်ႉ မိူဝ်းၵဵပ်းၽၵ်း ၽၵ်းၼၢမ်ဢွၼ်ႇ ၽၵ်းၵုတ်ႈဢွၼ်ႇ ပေႃး ၸိၼ်ႇၸွမ်း ႁွင်ႈၼမ်ႉႁွင်ႈၼႂ်းၼႃႇ။ မိူဝ်းႁဵတ်းၵႂၢမ်းမၼ်းႁေ ဝူၼ်ႉဝႃႈ ဢေႃႈ ၵေႃႈတေႁႃၽၵ်း ၼႆႁေလႄႈ မိူဝ်းၵပ်းတၢၼ်းယၢင်ႇၶႃႈ ၵေႃႈၸဝ်ႈၽၵ်းတီႈ ပဵၼ်တၢမ်ႇၽၵ်းတီႈလွတ်ႈဢလၢၵ်ႈဢသၢၵ်ႈ ၽၵ်းတီႈလႆႈၵၢပ်ႈလႆႈတၢၼ်းဢၼ်ၼႆႉ ႁႂ်ႈပဵၼ်ၽွၼ်းလီ ၼႆ ယိၼ်းၸူမ်းဝႃႈ ထၢင်ႇဝႃႈလႆႈၵပ်းသၼ်ႇၵေႃႈယိၼ်းၼႃႇ။ မၼ်းၵေႃႈ ၵႂႃႇႁႃၽၵ်းႁႃယိူဝ်ႈၼႂ်းၽင်ႇၼမ်ႉႁႅင်းၼၼ်ႉ လိူၵ်ႈတီႈႁိမ်းၽင်ႇၼၼ်ႉ မၼ်းမီးတႆးၵေႃႉမၼ်းၼႃႇ ၵႂႃႇဝဵတ်းပႃ။ ၶိင်းၼၼ်ႉၵေႃႈ သမ်ႉလႆႈပႃၼမ်ၼႃႇဝႃႈ ပႃဢွၼ်ႇမီး ပႃၵၢင်မီး ပႃလူင်မီး ၽႂ်ၼႆႉ မႃးႁဵတ်းၵႂၢမ်းယၢင်ႇယၢင်ႇၵၼ်ၼႄႇ ၼႆဝႃႈ ဢၢႆႈတမ်ႇငႃးဝဵတ်းပႃဝႃႈ မႃးငွၵ်ႈတူၺ်း ဢၢႆႈတုၵ်ႉၵတႃႇ ယႃႇ မိူဝ်ႈၼႆႉ မိူဝ်ႈႁႃၵျေႃႇ မိူဝ်ႈၼင်ႈသိုဝ်ႈ မႃးႁဵတ်းၵႂၢမ်းယၢင်ႇယၢင်ႇၼႆႉၼႆ။ ဢေႃႈ ၶႃႈ မႃးႁႃၽၵ်းၵူတ်ႇဢွၼ်ႇ ၽၵ်းၼၢမ်ဢွၼ်ႇ ၽၵ်းၶဵဝ်တွင်းဢွၼ်ႇ ၸွင်ႇသိင်ႇၸွမ်းၽင်ႇႁွင်ႈၶွင်ၼႃႈၼႆႉၶႃႈ။ ၶႃႈတေဢဝ်မိူဝ်းၵပ်းသွမ်းၵပ်းဢၢၼ်းမႃးၽုၵ်ႈ ၶႃႈယိၼ်းၸူမ်းၼႃႇႁႃႉ တႆးၵေႃႉၼႆဝႃႈ။ ၵမ်းၼႆႉ တႆးၵေႃႉၸင်ႇဝႃႈမၼ်း ဢလူဝ်း ယႃႇႁၢၼ်းၶဝ်ပိူၼ်ႈသုင်းလူဝ်ႇဢၢႆႈ ၽၵ်းတီႈတေႃႇ ၽၵ်းထိူၼ်ႇ ၽၵ်းၶိူဝ်း ဢဝ်ၶဝ်ႈလီၽၵ်းဝၢၼ်ၶႃႈ ပိူၼ်ႈဝႃႈ ၵပ်းသွမ်းၵပ်းပၢၼ်းၼႆႉ ႁိုင်ၼၢၼ်းၼၢၼ်း ႁဝ်းတေလႆႈလူႇလႆႈတၢၼ်း ယႃႇႁၢၼ်းသင်ႇၶႃႇ ပိူၼ်ႈလႆႈၸူမ်းသုင်းၼႆဝႃႈ။ ၶႃႈဢမ်ႇမီးသင်ၶႃႈလူး ၽၵ်းၼိူဝ်ႉၽၵ်းပႃၵေႃႈ လႆႈၵေႃႉၵေႃႈၼႆႉ။ ပေႃးၼၼ်ၵေႃႈ မိူဝ်းမႃးလိူၵ်ႈပႃ ပႃဢွၼ်ႇၵေႃႈဝႆႉတီႈ မွၵ်ႈပၢၼ်ၵၢင်ၵေႃႈဝႆႉတီႈ ပႃဢၼ်တူဝ်ယႂ်ႇၵေႃႈဝႆႉတီႈ။ မိူဝ်ႈၼၼ်ႉ ဢၢႆႈတုၵ်ႉၵတႃႇၵေႃႈ ယိၼ်းၸူမ်းသိူဝ်းႁေ မႃးလိူၵ်ႈပၼ် တႆးၵေႃႉၼႃႇ ပႃဢွၼ်ႇဝႆႉတီႈ ပႃတူဝ်ယႂ်ႇဝႆႉတီႈ ပႃပၢၼ်ၵၢင်ဝႆႉတီႈ လိူၵ်ႈဝႆႉပၼ်မၼ်း ႁဵတ်းၼၼ်ယဝ်ႉ။ ယဝ်ႉမူတ်းယဝ်ႉ တႆးၵေႃႉဝႃႈ ယိၼ်းၸူမ်းပိူၼ်ႈၼၼ်ႉ ပႃ ၵေႃႈတေဢဝ်ပၼ်မိူဝ်း ၵႃႈႁႅင်းမိူဝ်းၼႆဝႃႈ ဢဝ်ပၼ် ဢဝ်ပႃၼၼ်ႉပၼ်ၽွင်ႈ မၼ်းၵေႃႈၸူမ်းၸူမ်းသိူဝ်းသိူဝ်းလႄႈ တင်းၽၵ်းယိူဝ်ႈၼၢင်းၶဵဝ် လႄႈ ပၼ်ၼႃႈၽၵ်းၼၢမ် ၽၵ်းၵုတ်ႇ လႄႈ လၢႆမဵဝ်းၵေႃႈၼႆႉ တင်းလႆႈပႃမိူဝ်း မၼ်းၸူမ်းၸူမ်းသိူဝ်းသိူဝ်းၼေႃႈ လႆႈမိူဝ်းယဝ်ႉ မိူဝ်းထိုင်ႁိူၼ်းထိုင်ယေးၵေႃႈၼႆႉ ႁဵတ်းၼၼ်ယဝ်ႉ မၼ်းၵေႃႈလၢတ်ႈ မိူဝ်းၶဝ်မိူဝ်းၽႃႉၶႃႈၼႃႈ ပိူၼ်ႈဢၼ်တေႁႃတေမိူဝ်းဢဝ် မိူဝ်းပၢင်းရႁၢၼ်းသင်ႇၶႃႇမႃးၼႆဝႃႇ။ ပေႃးဝႃႈမၼ်းမိူဝ်းယဝ်ႉၵေႃႈၼႆ မိူဝ်းတီႈၵၢၼ်တီႈၵျွင်းၵေႃႈၼႆ ၵူၼ်းဢဝ်သဵၼ်ႈမၢႆသလၢင်း တီႈပဵၼ်သထေးၵူၼ်းမီး သူၸွႆႈၶဝ် ပိူၼ်ႈမႃးတႄႇမိူဝ်ႈၸဝ်ႉမိူဝ်ႈၸဵဝ်းလူးၼေႃႈ ပိူၼ်ႈမႃးပၢင်း ရႁၢၼ်းၽႂ်ရႁၢၼ်းမၼ်း ၶဝ်ပၢင်းမိူဝ်းလႄႈ မိူဝ်းမူတ်းဝႃႈ သင်ႇၶႃႇၼႆႉ ပၢင်းၵေႃႈဢမ်ႇၵိုတ်းဝႃႈၼႃႇ။ ၵူၼ်းဢဝ်သလၢင်းၼၼ်ႉ တီႈလႄႈၼၼ်ႉ တီႈသဵၼ်ႈမၢႆ တႅမ်ႈသဵၼ်ႈမၢႆသလၢင်း သမ်ႉလိုမ်းပႅတ်ႈယဝ်ႉလႄႈ ႁဵတ်းၼၼ်သေၵမ်းၼႆႉ မိူဝ်းထိုင်တီႈၵျွင်းၼႃႇ မီးလႂ်ၶႃႈ ပုတ်ႈပုတ်ႈၸလဵဝ်ၼႆဝႃႈ တေဢဝ်သဵၼ်ႈမၢႆသလၢင်းပၼ်ၶႃႈ ရႁၢၼ်းပႃးမိူဝ်ႈဝႃးၼၼ်ႉ မီးလႂ်ၶႃႈ ရႁၢၼ်းၶႃႈၼႆဝႃႈ။ ၵမ်းၼႆႉ ၼႆဝႃႈ ဢလူဝ်း ၵဝ်လိုမ်းတႄႉဢၢႆႈ ၵဝ်ဢမ်ႇလႆႈတႅမ်ႈမၢႆသလၢင်း မိူဝ်ႈဝႃးၵဝ်ဢဝ်လိုမ်းႁေ ၵဝ်ၵၼ်ႇတူဝ်မိူဝ်းလႄႈ မႂ်းပဵၼ်ပၼ်ဝူတ်ႈပၼ်တႃမႃး ဢလူဝ်း တႆးတေဝႃႈ ၵူၼ်းၽၢၼ်ၸိူင်ႉႁဝ်းၼႆႉ ၶၼၢတ်ႈပၼ်သဵၼ်ႈမၢႆသလၢင်း တူၼ်ၼူၼ်းသူဝ်ႇ ၵေႃႈပဵၼ်ၸဝ်ႈႁဝ်းၼႆႉ မိူဝ်ႈလဵဝ်ၼႃႇ ၽူဝ်မေးလႆႈၶတ်းၸႂ်သႂ်ႇႁႅင်း ၵႂႃႇၵိၼ်ၸၢင်ႈၵိၼ်ငၢၼ်း လႆႈႁၢင်ႈႁႅၼ်းၶဝ်ႈၽၵ်း ၶဝ်ႈသွမ်းၽၵ်းသွမ်းဝႆႉယဝ်ႉ ယင်းဢမ်ႇပၼ်ၶႃႈ သင်ႇဢၼ်ပၢင်းၵေႃႈဢမ်ႇလႆႈ ၼႆဝႃႈ။ ႁႂ်ႈပႆႁဵတ်းတႄႉၶႃႈ ပဵၼ်ဢၼ်ၼၼ်ႉၼႆ မၼ်းၵေႃႈၸႂ်လဵၵ်ႉၶေႃးၵေႃႇမၼ်းၼေႃႈ။ ၵမ်းၼႆႉ ၵူၼ်းဢဝ်သဵၼ်ႈမၢႆသလၢင်းဝႃႈ မိူဝ်ႈပႆႇၸႂ်လဵၵ်ႉၶေႃးၵေႃႇမႃး ပဵၼ်သင် ၽြႃးပဵၼ်ၸဝ်ႈယင်းတေၵျွၵ်ႉၵႂႃႇတၢင်းလႂ် မီးယူႇၼႂ်းၵၼ်ႇထၵုတိၼၼ်ႉၼႆ ၼႆဝႃႈ။ ပေႃးၼၼ်ၵေႃႈ ဢမ်ႇၸၢင်ႈသၢင်ႇထုၵ်ႇ မႃးမီးၵၢမ်ႇၵုသူဝ်ႇၵေႃႈ မိူဝ်းပၢင်းတူၺ်းၽြႃးပဵၼ်ၸဝ်ႈလူး ၸင်ႇဝႃႈၼၼ် ဝႃႈၵူၼ်းၽၢၼ်ၵူၼ်းမီး ၵမ်းၼႆႉ ဢၼ်ပဵၼ် သထေးၶဝ် ပဵၼ်ၸဝ်ႈမုၼ်ယႂ်ႇၶွင်ႁေႃၶမ်းၶဝ် လႆႈယိပ်းၵွင်ႈမွၵ်ႇၵွၵ်းၽႃး တေမႃး ၽြႃးပဵၼ်ၸဝ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈ ပႆဢွၵ်ႇၵၼ်ႇထၵုတိ ႁွင်ႈၼွၼ်းလုၵ်ႈၸဝ်ႈ ၽြႃးပဵၼ်ၸဝ်ႈ ၸင်ႇသုၺၢၼ်ႇႁၼ်တူၺ်းဝႃႈ မိူဝ်ႈၼႆႉ တေလႆႈၶျွတ်ႈၽႂ် သတ်ႉတဝႃႇတူဝ်လႂ်ၼႆၼၼ်ႉ ၽြႃးပဵၼ်ၸဝ်ႈ ၸင်ႇသုႁၼ်ဝႃႈ ဢၢႆႈတုၵ်ႉၵတႃႇ ၵူၼ်းၽၢၼ်ၵၢပ်ႈၽူဝ်မေးၼၼ်ႉ သႂ်ႇသလၢင်းဝႆႉ သင်ႇၶႃႇရႁၢၼ်းပႃးၼိုင်ႈ လႆႈၽႂ် မိူဝ်ႈလဵဝ် ပိူၼ်ႈမိူဝ်းၵၼ်မူတ်းယဝ်ႉ ပိူၼ်ႈၼႆႉၸိုင် တေလႆႈၶျွတ်ႈတုၵ်ႉၵတႃႇၵၢပ်ႈၽူဝ်မေးၼႆ ၽြႃးပဵၼ်ၸဝ်ႈႁူႉၵၼ် သုၺၢၼ်ႇႁၼ်ၸိူင်ႉၼၼ် ႁဵတ်းၼၼ်ႁေ ပေႃးဝႃႈ ၵူၼ်းပႂ်ႉၼႆႉ ပေႃးပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ထပ်း ပဵၼ်ထပ်းဢႃႈ ပႂ်ႉပၢင်ႇၽြႃးပဵၼ်ၸဝ်ႈၼႆႉၼႃႇ တေဝႃႈ ၽႂ်ဢမ်ႇႁတ်းၶိုၼ်ႈ ၼႂ်းၵၼ်ႇထၵုတိ ၽြႃးပဵၼ်ၸဝ်ႈၼၼ်ႉ တုၵ်ႉၵတႃႇ ပေႃးဝႃႈလႆႈငိၼ်း ၵူၼ်းမၢႆသလၢင်းၼၼ်ႉ လၢတ်ႈၼႄမႃးၸိူင်ႉၼၼ် မၼ်းၵေႃႈ ငိၼ်းႁူမ်ငိၼ်းၸူမ်းငိၼ်းသိူဝ်းသေ ၸင်ႇၶိုၼ်းမိူဝ်းၼႂ်းၵၼ်ႇထၵုတိၼၼ်ႉဝႃႈ။ ဢေႃႈ မၼ်းမိူဝ်းၼင်ႈႁေ တီႈတိၼ်ၶုၼ်လႆၼၼ်ႉ ဢေႃႈ ပေႃးၵုတ်ႉထ ၽြႃးပဵၼ်ၸဝ်ႈတီႈၶႃႈ ၶႃႈႁဝ်းပဵၼ်တုၵ်ႉၵတႃႇ ၵူၼ်းၽၢၼ် ၼႂ်းမိူင်းပႃႇရႃႇၼသီႇၼႆႉ ဢၼ်တုၵ်ႉၶလိူဝ်ၶႃႈၼၼ်ႉ မီးၽႂ်ၶႃႈယဝ်ႉ။ ၵွပ်ႈပိူဝ်ႈၼၼ် ၶႃႈလႆႈမႃးလူင်းသဵၼ်ႈမၢႆသလၢင်းဝႆႉ ၸဝ်ႈရႁၢၼ်း သင်ႇၶႃႇပႃးၼိုင်ႈ မိူဝ်ႈဝႃးၼႆႉ ပိူၼ်ႈတႅမ်ႈသဵၼ်ႈမၢႆသလၢင်းၵေႃႈ ဢမ်ႇဢဝ်လူင်းပတ်းသလၢင်းပၼ်ၶႃႈ သင်ႇၶႃႇပိူၼ်ႈဢဝ်ပၢင်းၵႂႃႇမိူဝ်းမူတ်းယဝ်ႉၶႃႈ။ ၶႅၼ်းတေႃႈ ၽြႃးပဵၼ်ၸဝ်ႈ ဢီးလူၼႆၶႃႈ။ တၵႃႇႁေၵမ်း ႁပ်ႉဢဝ်ၵွၵ်းမွၵ်ႇ ၶႃႈတၵႃႇ မိူဝ်းႁပ်ႉၵုသူဝ်ႇတၢင်းလီၶႃႈႁေၵမ်းၼႆဝႃႈ။ မၼ်းၵေႃႈၸင်ႇယုၵ်ႉၵွၵ်းမွၵ်ႇၶိုၼ်ႈ ၽြႃးပဵၼ်ၸဝ်ႈၵေႃႈ ပိုတ်ႇပတူဢႃႈ ပိုတ်ႇပတူယဝ်ႉၼႆ ၽြႃးပဵၼ်ၸဝ်ႈၸင်ႇႁပ်ႉဢဝ်ၵွၵ်းမွၵ်ႇ ဢဝ်သပိတ်ႈပၼ်ဢၢႆႈတုၵ်ႉၵတႃႇ ပေႃးသပိတ်ႈပၼ်တုၵ်ႉၵတႃႇ ၸဝ်ႈလူင်းမႃးၸွမ်းလင်တုၵ်ႉၵတႃႇ ၸိူဝ်းၼႆႉပဵၼ်သထေးၶဝ် ၵူၼ်းမီးၶဝ် ၶုၼ်ႁေႃၶမ်းၶဝ် ၸိူဝ်းၼၼ်ႉၼႃႇ ၸိူဝ်းပိူၼ်ႈႁူဝ်သိုၵ်းႁူဝ်ႁၢၼ်ၶဝ် ၸိူဝ်းၼၼ်ႉ ၸိူဝ်းပိူၼ်ႈတေမႃးပၢင်းၽြႃးပဵၼ်ၸဝ်ႈ လႆႈႁၼ်ၽြႃးပဵၼ်ၸဝ်ႈ ဢဝ်သပိတ်ႈပၼ်တုၵ်ႉၵတႃႇ ၽႂ်ၵေႃႈဝႃႈ ဢလူဝ်း ဢမ်ႇၸႂ်ႈလႃႈယဝ်ႉ ဢၢႆႈတုၵ်ႉၵတႃႇၼႆႉ ၽြႃးပဵၼ်သပိတ်ႈပၼ်မၼ်း ၽြႃးပဵၼ်ၸဝ်ႈဢမ်ႇႁူႉယဝ်ႉ မၼ်းပဵၼ်တုၵ်ႉၵတႃႇၵူၼ်းၽၢၼ်ၼႆဝႃႈ။ ၵမ်ႈၽွင်ႈၼႆႉ ထၢင်ႇၸိူင်ႉၼၼ်ၼႃႇ ႁဝ်းယွၼ်းသိုဝ်ႉဢဝ် ၵႂႃႇယွၼ်းသိုဝ်ႉဢဝ် မၼ်းၵေႃႈဢမ်ႇပၼ် ၵႂႃႇယွၼ်းသိုဝ်ႉဢဝ် ဢၢႆႈတုၵ်ႉၵတႃႇၼၼ်ႉ ၸိူဝ်းၼႆႉ ၵူၼ်းၽၢၼ်ၵူၼ်းမီး ၸိူဝ်းၵူၼ်းၽၢၼ်ၸိူဝ်းၼၼ်ႉၵေႃႈလီ ၸိူဝ်းပဵၼ်သထေးၸိူဝ်းၼၼ်ႉၵေႃႈလီ ၶုၼ်ႁေႃၶမ်းၶဝ်ၸိူဝ်းၼၼ်ႉၵေႃႈလီ ၸင်ႇဝူၼ်ႉဝႃႈ သမ်ႉလႆႈၽြႃးပဵၼ်ၸဝ်ႈ မိူဝ်းလႆႈမူမီးႁႅင်း ၽြႃးပဵၼ်ၸဝ်ႈႁဝ်းမေႃး ၼႆဝႃႈ။ ဢၼ်ၼႃႇ ၽြႃးပဵၼ်ၸဝ်ႈႁဝ်း မိူဝ်ႈလဵဝ် ဢဝ်သင်မိူဝ်းၵၢပ်ႈမိူဝ်းတၢၼ်းလႆႈ ဢီႈတႄႉ မီးႁႅင်းယူႇ ပဵၼ်ၶဝ်ႈႁူင်လႅၼ်ၵေႃႈယူႇ ၼႆၵေႃႈ ၶဝ်ဝူၼ်ႉၼင်ႇၽၢင်မၼ်း ႁဵတ်းၼၼ်ၼႆႉ ပေႃးၶုၼ်ႁေႃၶမ်းၶဝ်ဝူၼ်ႉ ၵူၼ်းမီးၶဝ်ဝူၼ်ႉၸိူင်ႉၼၼ်ၼႆ ၵူၼ်းၸိၵျႃးၼႆႉ လႆႈႁူႉလႆႈငိၼ်းဝႃႈ ၶုၼ်ႁေႃၶမ်းၸိူဝ်းၼႆႉ ထၢင်ႇလဵၵ်ႉတုၵ်ႉၵတႃႇ သထေးၵူၼ်းမီး တိုၼ်းၼႆႉ တုၵ်ႉၵတႃႇၼႆႉ ပေႃးၼၼ် တုၵ်ႉၵတႃႇၼႆႉ လႆႈႁႃဢဝ်သပိတ်ႈၽြႃးပဵၼ်ၸဝ်ႈ တေလႆႈမႃးၵၢပ်ႈသွမ်းၵၢပ်ႈပႃးၼႆ ၵူၼ်းၸိၵျႃးၶဝ်ၵေႃႈ ယုမ်ႇလႆႈဝႃႈ တေလႆႈၸင်ႇၽၢၼ်ႇသၢင်း ႁဵတ်းပဵၼ် မိူၼ်ၼင်ႇ ၵူၼ်းတီႈမေႃမိုဝ်းၶဝ်ႈမိုဝ်းၽၵ်းၼႆႉ လူင်းမႃး ၸင်ႇမႃးတီႈၼၢင်းတုၵ်ႉၵတႃႇ တီႈႁဵတ်းၶဝ်ႈႁဵတ်းၽၵ်းၶဝ် တီႈႁဵတ်းၼၼ်ႉဝႃႈ မႃးဝႃႈ ႁဝ်းၶႃႈလုၵ်ႉမိူင်းၼႆႉမိူင်းၼႆႉမႃးၶႃႈ ႁဝ်းၶႃႈပဵၼ်ၵူၼ်းယၢမ်ႈႁဵတ်းၶဝ်ႈႁဵတ်းၽၵ်း မႃးၵိၼ်ၸၢင်ႈမိုဝ်းၶဝ်ႈႁူင်ၽၵ်းၶႃႈၼႆႉ။ ၼၢင်းတုၵ်ႉၵတႃႇၼႆႉဝႃႈ ႁဝ်းၶႃႈဢမ်ႇမီးငိုၼ်း တႃႇတေၸၢင်ႈၶႃႈ ႁဝ်းၶႃႈတေလႆႈၵၢပ်ႈသွမ်းၵၢပ်ႈပၢၼ်းသင်ၶႃႈပႃးၼိုင်ႈၶႃႈ ႁဝ်းၶႃႈတေၶတ်းၸႂ်ႁဵတ်းၶဝ်ႈႁဵတ်းၽၵ်း ပိူဝ်ႈၼၼ် ပေႃးဝႃႈၵၢပ်ႈသွမ်းၵၢပ်ႈပၢၼ်းသင်ၶႃႈၶဝ်တႄႉ ၸၢင်ႈၵေႃႈလႆႈ ဢေႃႈဝႃႈ ႁဝ်းတေၶတ်းၸႂ်ႁဵတ်းပၼ်ၼႆဝႃႈ။ ၶဝ်ၵေႃႈမႃးၸွႆႈႁဵတ်း ၶုၼ်ၸိၵျႃးၼၼ်ႉၼႃႇ ၽၢၼ်ႇသၢင်းပဵၼ်ၵူၼ်းမႃး မႃးႁဵတ်းၶဝ်ႈႁဵတ်းၽၵ်း ဢဝ်ဢရသႃႇမိူင်းၽီမႃးသႂ်ႇပၼ် ဢၢႆၶဝ်ႈဢၢႆၽၵ်းၼႆႉ ပေႃးႁွမ်တူဝ်မိူင်း ၼႂ်းဝဵင်းပႃႇရႃႇၼသီႇၼႃႇ။ လီဢၢမ်းမႂ်ႇၵွၼ်ႇၼႆၵေႃႈ ပေႃးဝႃႈၶၢဝ်းယၢမ်းၵေႃႈ တေမူတ်းဢႃႈ ၵေႃႈထႅင်ႈလၢႆၼႃးထီး ၵေႃႈတၵႃႇၶဝ်ၼေႃႈ။ ပေႃးၼၼ်ၵေႃႈ ႁဝ်းၵိုတ်းဝႆႉၵႃႈၼႆႉၵွၼ်ႇၼေႃႈ။ ဝၼ်းၸၼ်ၼႃႈ ႁဝ်းၵေႃႈၵွႆႈၶိုၼ်း တေႃႇတႆႇၶႆႈၵႂႃႇထႅင်ႈၼေႃႈ။ ဝႃႈဢဝ်ၸမ်ၶၢဝ်းယၢမ်း ပေႃးမၼ်းပူၼ်ႉၶၢဝ်းယၢမ်းၵႂႃႇ ပိူၼ်ႈၵေႃႈတေဢမ်ႇလီ။ ၼႆႉ တုၵ်ႉၵတႃႇၶဝ် ၽူႈမႄႈၵေႃႈ ပၢင်းၽြႃးပဵၼ်ၸဝ်ႈမႃးလႃႈ။ ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၶဝ်ၵေႃႈ ဢရသႃႇ တင်းလၢႆ တေမႃးသႂ်ႇၶဝ်ႈၽၵ်းၶဝ်ဝႆႉလႃႈ။ တႄႇဝႃႈ ယင်းပႆႇလႆႈၵၢပ်ႈလႆႈတၢၼ်း လင်ၸၢၵ်ႇၵၢပ်ႈလူႇတၢၼ်းယဝ်ႉ ၵုသူဝ်ႇတၢင်းလီၶဝ် တေလႆႈတၢၼ်းၼၼ်ႉ မၼ်းတေပဵၼ်ႁိုဝ်မႃးၼႆၵေႃႈ ပေႃးဝၼ်းၸၼ်ၼႃႈ ၸင်ႇၵွႆႈထူပ်းၺႃးၵၼ်ထႅင်ႈၼေႃႈ။ ပဵၼ်ႁိုဝ်မီးႁိုဝ်ၵေႃႈ ပေႃႈမႄႈဢွၵ်ႇတႃႇၵႃႈ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ် လူင်းလူႇလူင်းတၢၼ်း လူင်းႁဵတ်းသၢင်ႈၵုသူဝ်ႇတၢင်းလီ ပုပ်ႉပၸေႇတၼႃႇ မုင်ႇၸၸေႇတၼႃႇ ဢပရၸေႇတၼႃႇ ႁဝ်းၼၼ်ႉ မၼ်းတေမီးတႄႉ မီးတႄႉၼႆၵေႃႈ ၵေႃႈဢဝ်ၵႂႃႇထွမ်ႇဝၼ်းၸၼ်ၼႃႈ ၵေႃႈၸၼ်ၼႆႉၵေႃႈ တေၽၢတ်ႇတေယၢၼ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ်မိူဝ်းၵွၼ်ႇ ၵုသူဝ်ႇ ၵုသူဝ်ႇ ပႃႇရမီႇလႄႈ တီႈၼၢင်းယိင်းၸၢႆးတင်းလၢႆ ႁဝ်းၶဝ် ၶတ်းၸႂ်ထွမ်ႇယူႇၼၼ်ႉ ၵေႃႈပဵၼ်ပႃႇရမီႇၵမ်ႉသူး ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ် လႆႈၵတ်းလႆႈယဵၼ် ၵေႃႈယဵၼ်သိူဝ်းသႃႇ ၸဵမ်ၵေႃႉႁေႃးၵေႃႉထွမ်ႇတင်းလၢႆ လႆႈပဵၼ်ပႃႇရမီႇၵမ်ႉသူး တေႃႇႁူႉတႃႁၼ် မၵ်ႉၽူဝ်ႇၼိပ်ႉပၢၼ်ႇတြႃး တီႈၵတ်းယဵၼ်ႁင်းၽၢင်မၼ်း တင်းမူတ်းတင်းသဵင်ႈသေ ယိၼ်းၶွပ်ႈၸႂ်ၵပ်း ၵူင်ပွႆႇသဵင်လၢႆတီႈလၢႆတၢင်း တီႈၸၼ်ၶၢဝ်းယၢမ်း မႅင်ႇၶၢဝ်းယၢမ်း ၸႅၵ်ႇၽေၶၢဝ်းယၢမ်းပၼ် လႄႈၵေႃႈ ၸႅၵ်ႇၽေပၼ်ႁႂ်ႈႁဝ်းၶႃႈ လႆႈၵတ်းလႆႈယဵၼ် ပုၼ်ႈဝႃႈ ၽြႃးပဵၼ်ၸဝ်ႈ လႆႈထိုင်ၼိပ်ႉပၢၼ်ႇ ႁင်းၽၢင်မၼ်း တင်းသဵင်ႈသေၵမ်း။ တီႇၶႃႇယုၵေႃး ဢႃႇယု ဝၼ်ႇၼေႃး သုၶင်ႇ ဝႃႈ။